ၼင်ႈၶႃႈ။ သႃႇထု သႃႇထု သႃႇ ထု။ ဢေႃႈ တြႃးၵေႃႈ တေလႆႈႁေႃးသင် ၸိူင်ႉႁိုဝ်ၼင်ႇၼႆၵေႃႈ ဢမ်ႇၸီႇဢမ်ႇၸႅၼ်ႇဝႆႉ ဢမ်ႇၶိုင်ပွင်ဝႆႉၼႂ်းၸႂ်။ တႃႇပၼ်ဢေႃးဝႃႇတ ဢိတ်းဢိတ်းဢွတ်းဢွတ်း လႆႈၵႂႃႇႁေႃးၵႃႈလႂ်ၵေႃႈ ၸိူင်ႉၼၼ်ၵူၺ်း။ မၢင်ပွၵ်ႈၵေႃႈ ၸၢမ်းတေႁေႃးတႄႉႁေႃးဝႃႈၵေႃႈ ပဵၼ်ဢိတ်းဢိတ်းဢွတ်းဢွတ်း၊ မၢင်ပွၵ်ႈၵေႃႈ ၸၢမ်းတေႁေႃးလဵၼ်ႈလဵၼ်ႈၼႃႇ သမ်ႉဢဝ်ၼမ်ၵႂႃႇ မီးဢသီႇဢသႅၼ်ႇ။ ပေႃႈမႄႈဢွၵ်ႇတၵႃႇယိင်းၸၢႆးၶဝ် ယိၼ်းၶၢဝ်ႇဝႃႈ ၶႄႇတေႃႇမိူင်းၼွင်ၼႆ မိူဝ်ႈယူႇ မိူဝ်ႈၸႃႉယိၼ်းၶၢဝ်ႇတႄႉ မိူဝ်ႈပႆႇႁၼ်တူဝ်တႄႉ ဢသၢင်ႇႁၢင်ႈၶိုၵ်ႉၶမ်ႈဝႆႉ တၢၼ်ႇၵူၼ်းတူၺ်းလွႆ ၵူၼ်းတူၺ်းလွႆၵေႃႈ မိူဝ်ႈယူႇၵႆတူၺ်း မၼ်းသွမ်ႇသိုင်ႈႁိုင်ႈ၊ ပေႃးယူႇၸမ်တူၺ်းတႄႉ မႆႈၵုၵ်ႉၵုၵ်ႉၵၵ်ႉၵၵ်ႉ တမ်ႇပုတ်းတမ်ႇပႅၼ်ၵၼ် ပဵၼ်ငုပ်ႉပဵၼ်ငၢပ်ႈ လွႆၵေႃႈ ဢမ်ႇႁၢင်ႈလီၵၼ်ႁိုဝ်ၼေႃႈ။ မိူဝ်ႈပေႃႈမႄႈဢွၵ်ႇတၵႃႇၶဝ် ပႆႇႁၼ်ႁဝ်း ပေႃးမွင်းႁၼ် သြႃႇတေႃႇမိူင်းၼွင် တေမႃးၼႆႉ ထိုင်လႆႈႁၢင်ႈၵျႃႉဝႆႉ ဢသၢင်ႇႁၢင်ႈလီ ၶိုၵ်ႉၶမ်ႈၵႃႈႁိုဝ်။ မိူဝ်ႈပႆႇယိၼ်းတြႃးၼႃႇ ထိုင်လႆႈမႃးႁၼ် လႆႈမႃးယိၼ်းတြႃး လႆႈႁၢင်ႈပေႃးၶိုၵ်ႉၶမ်ႈၵႃႈႁိုဝ် လဵဝ်ၼႆႉ မိူၼ်တၢၼ်ႇၵူၼ်းတူၺ်းလွႆယဝ်ႉၼႆႉ။ ၵူၺ်းၵႃႈ ၸိူင်ႉၼင်ႇလၢတ်ႈၼႄ ႁေႃးၼႄၼႆႉ ၼႆပၼ်ၼႃႇ သုင်ၵမႃႉ ဢေႃးဝႃႇတ ၼိူဝ်ပေႃႈမႄႈဢွၵ်ႇတၵႃႇ ယိင်းၸၢႆးႁဝ်းၶဝ် တင်းမူတ်းတင်းသဵင်ႈၼႆႉ ဢလူဝ်ႇႁဝ်းဢမ်ႇၸႂ်ႈ၊ ဢလူဝ်ႇႁဝ်းဢမ်ႇၸႂ်ႈ မိူင်းၼွင်ဢမ်ႇၸႂ်ႈ၊ ပဵၼ်ဢလူဝ်ႇတေႃႇၽြႃးပဵၼ်ၸဝ်ႈ။ ဢလူဝ်ႇတေႃႇၽြႃးပဵၼ်ၸဝ်ႈၼႆႉတႄႉ မၼ်းတိုၼ်းပဵၼ်ဢၼ်မၢၼ်ႇၵမ်းလဵဝ်။ ဢၼ်မၢၼ်ႇတႄႉၼၼ်ႉ ၸင်ႇဝႃႈတြႃး၊ ပေႃးဢမ်ႇမၢၼ်ႇၼႆႉ ဢမ်ႇၸႂ်ႈတြႃး။ မိူၼ်ၼင်ႇၵူၼ်းႁဝ်း ယူႇႁူမ်ႈၵိၼ်ၸမ်ၵၼ် တင်းမဵဝ်းတင်းဝဵင်း တင်းၵူႈတီႈၵူႈလႅၼ်ၼၼ်ႉၼႆႉ ပေႃးမၢၼ်ႇတႄႉၵေႃႈပဵၼ်တြႃး၊ ပေႃးဢမ်ႇမၢၼ်ႇၼႆႉ ဢမ်ႇၸႂ်ႈတြႃး။ ပေႃႈမႄႈဢွၵ်ႇတၵႃႇ ယိင်းၸၢႆးၶဝ် ယူႇလူၺ်ႈၵၼ် ၼႂ်းမိူင်းၼႆႉၵေႃႈ ဢၼ်မၢၼ်ႇတႄႉၼၼ်ႉ ၸင်ႇဝႃႈတြႃး။ မႂ်းတေဢမ်ႇၸွမ်းတြႃးလူင် မၼ်းၼႆႉ မၼ်းဢမ်ႇၸႂ်ႈတြႃးယဝ်ႉ။ ၼႂ်းၽြႃးပဵၼ်ၸဝ်ႈႁဝ်း ၵုၼဢၼၼ်ႇတ ပိၼ်ႇၸမႃႇရေႇ ၸိၼႃႇတိတိ ၸီႇၼေႃး။ ၽြႃးပဵၼ်ၸဝ်ႈတူဝ်ၼၼ်ႉ ဢွင်ႇပႄႉ တေႇဝပုတ်ႉတမၢၼ်ႇ၊ ၵိလေႇသႃႇမၢၼ်ႇ၊ ၶၼ်ႇထႃႇမၢၼ်ႇ၊ မၸ်ႉၸုမၢၼ်ႇ၊ ဢၽိသင်ႇၶႃႇရမၢၼ်ႇ၊ မၢၼ်ႇႁႃႈပႃး ၶိုၼ်ႈပဵၼ်ၽြႃးၸိၵ်းၸွမ် ၽီသၢင်ၵူၼ်းသတ်း ပတ်းၵၼ်ၵွမ်းၼွမ်း ႁွမ်းမိုဝ်းဝႆႈသႃ တဵမ်တီႈၽြႃးပဵၼ်ၸဝ်ႈ ဝႆႈထိုၵ်ႈ ၼႃႇထၵူဝ်းၵွႆႇထိုၵ်ႈ။ ၽြႃးပဵၼ်ၸဝ်ႈၼႆႉ ပုင်ႇတေႃႇၵဝ်ႈပိူင် ပျေႉၸုင်ႇတေႃႇမူႇလႄႈ ဢၼ်မၼ်းၸဝ်ႈလၢတ်ႈဝႆႉ ႁေႃးဝႆႉၼၼ်ႉ မၢၼ်ႇတႄႉ ၸႂ်ႈတႄႉယဝ်ႉ။ သေႃး ၽၵဝႃႇ ဢိတိပိ ဢရႁင်ႇ၊ သေႃး ၽၵဝႃႇ ဢိတိပိ သမ်ႇမႃႇသမ်ႇပုတ်ႉထေႃး၊ သေႃး ၽၵဝႃႇ ဢိတိပိ ဝိၸႃႇၸရၼသမ်ႇပၼ်ႇၼေႃး၊ သေႃး ၽၵဝႃႇ ဢိတိပိ သုၵတေႃး၊ သေႃး ၽၵဝႃႇ ဢိတိပိ လေႃးၵဝိတူႇ၊ သေႃး ၽၵဝႃႇ ဢိတိပိ ဢၼုတ်ႉတရေႃး ပုရိသထမ်ႇမသႃႇရထိ၊ သေႃး ၽၵဝႃႇ ဢိတိပိ သတ်ႉထႃႇ တေႇဝမၼုသ်ႉသႃႇၼင်ႇ၊ သေႃး ၽၵဝႃႇ ဢိတိပိ ပုတ်ႉထေႃး၊ သေႃး ၽၵဝႃႇ ဢိတိပိ ၽၵဝႃႇ။ ၼႆႉလႆႈႁင်းၽႂ်မၼ်း ဢိတိပိသေႃး ဢိတိပိသေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸႃႇၸရၼသမ်ႇပၼ်ႇၼေႃး။ ပေႃးၽၢႆႇမိူင်းၶဝ်ၸဝ်ႈဝႃႈ ၼေႃး ႁဝ်းဝႃႈ ၼေႃး ၸႂ်ႈဢၼ်လဵဝ်ၵၼ်ၵူၺ်းၵဝ်ႇ။ ၼႆႉဝႃႈတီႈၵုင်ႇတေႃႇမျၢတ်ႈၽြႃးပဵၼ်ၸဝ်ႈယဝ်ႉ။ သေႃး ၽၵဝႃႇ ထို မျၢတ်ႈသွႃႇ ၽယႃး သၶိင်ႇ ၵူဝ်ႇရေႃးမျႃႇၵျီးတီႇ ဢိတိပိ မိၼႃႇ သၵ်ႉၵရႃႇၼေႇၼ ဢီႇတေႃႇ ၶတ်းတိင်ႇတေႃး ၵိလေႇသႃႇ တုမ ဝိတေႃးမူႇ ၸွင်ႇၸွင်ႇလီ ဢရႁင်ႇ ဢရႁင်ႇ မိတေႃးမူႇ ဝႃႈၼႆ တီႈၵႅပ်ႈသုတ်းမၼ်း ၽြႃးၼၼ်ႉ ၽြႃးပဵၼ်ၸဝ်ႈႁဝ်းၼႆႉ ဢွင်ႇပႄႉ ၵိလေႇသႃႇ 1,500 ၸိုဝ်ႈမၼ်းၸဝ်ႈ ၸင်ႇဝႃႈ ဢရႁင်ႇ ၼႆႉၶေႃႈၼိုင်ႈ ပဵၼ်ၵုင်ႇမျၢတ်ႈၽြႃးပဵၼ်ၸဝ်ႈယဝ်ႉ။ သေႃး ၽၵဝႃႇ ထို မျၢတ်ႈသွႃႇ ၽယႃး သၶိင်ႇ ၵူဝ်ႇရေႃးမျႃႇၵျီးတီႇ ၽြႃးပဵၼ်ၸဝ်ႈႁဝ်းၸမ်ႉ ဢိတိပိ မိၼႃႇ သၵ်ႉၵရႃႇၼေႇၼ ဢီႇတေႃႇ ၼီႇယထၢၼ်ႇ တြႃးငႃးပႃး လူႇၵုမ ၽွင်းမႃးပျၢင်ႇ တြႃးၽူႈၺၢၼ်ႇသဵင်ႈ မိမိဢလူဝ်ႇလူဝ်ႇ ၵူဝ်ႇတေႃႇတၢႆ သိတေႃးမူႇတေႃး ၸွင်ႇၸွင်ႇလီ သမ်ႇမႃႇသမ်ႇပုတ်ႉထေႃး သမ်ႇမႃႇသမ်ႇပုတ်ႉထ မိတေႃးမူႇ။ ၽြႃးပဵၼ်ၸဝ်ႈႁဝ်း ဢၼ်ဝႃႈမႃးယဝ်ႉ တြႃးၼၼ်ႉၼႆႉ တင်းမူတ်းတင်းသဵင်ႈ ၼႂ်းၼႄႇလေႃးၵ ဢၼ်လီဢၼ်ၸႃႉ မိုၼ်ႇယဵင်ႈသႅၼ်ပိူင်ၼၼ်ႉ ၺၢၼ်ႇတေႃႇတႃၶမ်းၸဝ်ႈ ႁၼ်ၸွတ်ႇႁွတ်ႈမူတ်း ႁူႉႁၼ်ဢဝ်ၵႂၢႆး ဢဝ်ၺႃႇထမ်ႇတြႃးႁႃႈပၢႆးလႄႈ ႁူႉႁၼ် ဢမ်ႇၽွၵ်ႈဢမ်ႇပျၢၼ်ႇၼၼ်ႉ ၸႂ်ႈတႄႉ မၢၼ်ႇၵၢၼ်ႇတႄႉ ၸိုဝ်ႈၸႂ်ႈတႄႉၼႆ ၵုင်ႇတေႃႇမျၢတ်ႈၸဝ်ႈပိူင်ၼိုင်ႈ။ သေႃး ၽၵဝႃ ထု မျၢတ်ႈသွႃႇ ၽယႃးတၶိင်ႇ ၵူႈရေႃးမျႃးၸီးတီး ဢိတိပိ ဢိမိၼႃ သၵ်ႉၵႃႇရၼေႇၼ ယီႈတူဝ် ဝိၵ်ႉၸႃႇတူမ်ပႃး ဝိၵ်ႉၸႃႇ 10 ပႃး သရၼ 15 ပႃး တူၼ်ႈၼိုင်ႈ ၵျေးၸူးတေႃႇမူတေႃႇ ဢၵျွင်းယဝ်ႉလႄႈ ဝိၵ်ႉၸႃႇသရၼ တမ်ႇပၼ်ႇၼေႃး ဝိၵ်ႉၸႃႇသရၼ တမ်ႇပၼ်ႇၼႃႇ မီးတေႃႇမူယေး။ ဢေႃႈ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၸမ်ႉ မီးတင်းဝိၵ်ႉၸႃႇသၢမ်ပႃး ဝိၵ်ႉၸႃႇပႅတ်ႇပႃး သရၼ 15 ပျေႉၸုင်ႇတဵမ်ထူၼ်ႈ ၸိူင်ႉၼင်ႇၽြႃးပဵၼ်ၸဝ်ႈပဵၼ်ၼၼ်ႉ ၽီလႂ်သၢင်လႂ် ၶူင်း 31 ၶူင်းၼႆႉ ၽႂ်ဢမ်ႇတူႉတိူင်းၼိူင်းတၢၼ်ႇလႆႈ၊ ၽႂ်ဢမ်ႇမိူၼ်ၸိူင်ႉၽြႃးပဵၼ်ၸဝ်ႈလႆႈ၊ မီးၽြႃးပဵၼ်ၸဝ်ႈၵူၺ်း။ ႁၼ်ၸဵမ်ဢတိတ်ႈ ဢၼႃႇၵတ်ႈ ပိတ်ႉၸုပၼ်ႇ ၵႃႇလသၢမ်ပႃး။ ဝိၵ်ႉၸႃႇသရၼတမ်ႇပၼ်ႇၼေႃး ဝိၵ်ႉၸႃႇသရၼတမ်ႇပၼ်ႇၼႃႇ မီးတေႃႇမူယေး။ ၸင်ႇဝႃႈ ဝိၵ်ႉၸႃႇသရၼသမ်ႇပၼ်ႇၼႃႇ လီယုမ်ႇယမ်တႄႉတႄႉ ၽြႃးပဵၼ်ၸဝ်ႈ မျၢတ်ႈတႄႉ။ သေႃး ၽၵဝႃ ထု မျၢတ်ႈသွႃႇ ၽယႃးတၶိင်ႇ ၵူႈရေႃးမျႃးၸီးတီး ဢိတိပိ ဢိမိၼႃ သၵ်ႉၵႃႇရၼေႇၼ ယီႈတူဝ် ၵွင်လေႃးသၵႃး ၵူႈသူႇတေႃႇမူတတ်းတေႃး ဢၵျွင်းယဝ်ႉလႄႈ တုၵ်ႉၵတေႃး တုၵ်ႉၵတႃႇ မီးတေႃႇမူယေး။ ၽြႃးပဵၼ်ၸဝ်ႈႁဝ်း လၢတ်ႈဢၼ်မၢၼ်ႇၵူၺ်းၵူၺ်း၊ ဢၼ်ဢမ်ႇမၢၼ်ႇၼႆႉ ဢမ်ႇလၢတ်ႈႁႂ်ႈပွၵ်ႈ၊ ဢိတ်းဢွၼ်ႇၵေႃႈ မၼ်းၸဝ်ႈဢမ်ႇလၢတ်ႈ၊ ဢၼ်ဢမ်ႇၸိုဝ်ႈၼၼ်ႉ မၼ်းၸဝ်ႈဢမ်ႇလၢတ်ႈႁႂ်ႈပွၵ်ႈ၊ လၢတ်ႈဢၼ်ၸိုဝ်ႈၵူၺ်းၵူၺ်း ဢၼ်မၢၼ်ႇၵူၺ်းၵူၺ်း။ ပေႃးဝႃႈ တီႈၵႂၢင်ႈမၼ်း တၢင်းၵႂႃႇလီ တၢင်းမႃးလီၼေႃႈ၊ မႃးတႄႇသၼ်ႇထေႇၵေႃႈ မႃးလီလီဢႃႈ၊ မိူဝ်ႈၵႂႃႇႁႃၽေးပႃႇရမီႇၼႆႉၵေႃႈ ၵႂႃႇလီလီၼၼ်ႉၼႃႇ။ ၵမ်းၼႆႉ ၸၢတ်ႈပဵၼ်ၽြႃးၼႆႉၵေႃႈ ၵျွႃႉၶဝ်ႈၼိပ်ႉပၢၼ်ႇၼႃႇ ၵႂႃႇလီလီၼၼ်ႉၼႃႇ။ ၶဝ်ႈၼႂ်းသုၵတေႃး လွၼ်ႉလွၼ်ႉ၊ သုၵတေႃး ၵုင်ႇတေႃႇမျၢတ်ႈၸဝ်ႈပိူင်ၼိုင်ႈ။ သေႃး ၽၵဝႃ ထု မျၢတ်ႈသွႃႇ ၽယႃးတၶိင်ႇ ၵူႈရေႃးမျႃးၸီးတီး ဢိတိပိ ဢိမိၼႃ သၵ်ႉၵႃႇရၼေႇၼ ယီႈတူဝ် တတ်ႉတလေႃးၵ တိင်ႇႁရရေႃးၵ ဢေႃးၵႃႇသလေႃးၵ ႁုသူဝ်ႇတေႃး လေႃးၵတူင်ႇထၢတ်ႈ ၽူင်တူင်ႇယၢၼ်ၼႆႉ ဢၵျူဝ်းမသီႇ တိမျဵၼ်တေႃႇမူတေႃး ၵျွင်းၵျွင်းၼႆႉ လေႃးၵဝိတု လေႃးၵဝိတု မီးတေႃႇမူယေး။ ၽြႃးပဵၼ်ၸဝ်ႈႁၼ် သတ်ႉတလေႃးၵ သင်ႇၶႃႇရလေႃးၵ ဢေႃးၵႃႇသလေႃးၵ ၼႂ်းလေႃးၵလူင်သၢမ်ၸၼ်ႉၼၼ်ႉ ၵိုင်ႇၵႃႈဢၼုမဵဝ်းမျႃႉ ဢိတ်းဢွၼ်ႇၼိုင်ႈၵူၺ်းၵေႃႈ ဢမ်ႇၵိုတ်းၵႃႈလႂ်။ ၽြႃးပဵၼ်ၸဝ်ႈ ႁၼ်ၸွတ်ႇႁွတ်ႈမူတ်းယဝ်ႉ။ တီႈတႄႉမၼ်း ၸိူဝ်းၵႃႈဝႃႈမႃးၼႆႉ တင်းမူတ်းတင်းသဵင်ႈ ႁဵတ်းသင်လႄႈ ႁၼ်ၸွတ်ႇႁွတ်ႈမူတ်း တၢၼ်ႇၵႃႈၼၼ်ႉ ႁဵတ်းသင်လႄႈ မီးတင်းမေႃလၢတ်ႈၵႂၢမ်းၼႆႉ ႁဵတ်းသင်လႄႈ ႁၼ်ဝိၵ်ႉၸႃႇသၢမ်ပႃးၼႆႉ တီႈတႄႉ ပဵၼ်ဢရႁမ်ႇၶေႃႈငဝ်ႈ မိူဝ်ႈၵႆႈသဵင်ႈသဵင်ႈၼေႃႈ။ ၵွပ်ႈပိူဝ်ႈဢွင်ႇပႄႉၵိလေႇသႃႇၼၼ်ႉလႄႈ ၸင်ႇဝႃႈ ႁၼ်ၸွတ်ႇႁွတ်ႈမူတ်းလႆႈ ၺၢၼ်ႇတေႃႇ ၸင်ႇလႆႈပေႃႇမႃး တၢၼ်ႇၵႃႈၼၼ်ႉယဝ်ႉ။ ငဝ်ႈမၼ်းပဵၼ်တီႈဢရႁမ်ႇၵုင်ႇတေႃႇၼၼ်ႉယဝ်ႉ။ လေႃးၵသၢမ်ထၢတ်ႈၼႆႉ ၽြႃးပဵၼ်ၸဝ်ႈ ႁၼ်ၸွတ်ႇႁွတ်ႈမူတ်းယဝ်ႉ။ သေႃး ၽၵဝႃ ထု မျၢတ်ႈသွႃႇ ၽယႃးတၶိင်ႇ ၵူႈရေႃးမျႃးၸီးတီး ဢိတိပိ ဢိမိၼႃ သၵ်ႉၵႃႇရၼေႇၼ ဢီႇတု မယဉ်ကျေးသေးသော လူယောက်ျား၊ နတ်ယောက်ျား၊ တိရစ္ဆာန်ယောက်ျားတို့ကို ယဉ်ကျေးအောင် ဆုံးမတော်မူတတ်သော အကြောင်းကြောင့်လည်း အနုတ္တရော ပုရိသဓမ္မသာရထိ အနုတ္တရော ပုရိသဓမ္မသာရထိ မီးတော်မူ။ ၽြႃးပဵၼ်ၸဝ်ႈႁဝ်း သတ်ႉတဝႃႇ တူဝ်မိူၵ်ႈတူဝ်လိူင်ႇ ၽီႁၢႆႉၽီလိူင်ႇ ၵူၼ်းမိူၵ်ႈၵူၼ်းလိူင်ႇ သၢင်ႁၢႆႉသၢင်လိူင်ႇ တင်းမူတ်းတင်းသဵင်ႈ သတ်းတိရိတ်ႉသၢၼ်ႇ ႁၢႆႉလိူင်ႇတင်းသဵင်ႈ ဢၼ်ပႆႇယဵၼ်ႇငႄႈ ႁဝ်းပေႃးယဵၼ်ႇငႄႈမႃးလႆႈၵေႃႈ ၵႅၼ်ႇၸဝ်ႈၸၢင်ႈမေႃသင်ႇသွၼ်သုင်းမႃႉ။ ၽႂ်ၵူၼ်းလိူင်ႇ မိူၼ်ၸိူင်ႉ ဢိင်ႇၵုလိမႃႇလၶဝ်၊ ၽီလိူင်ႇ မိူၼ်ၸိူင်ႉ ဢႃႇလဝၵၶဝ်၊ တိရိတ်ႉသၢၼ်ႇလိူင်ႇ မိူၼ်ၸိူင်ႉ ၼၼ်ႇတေႃးပၼၼ်ႇတၼၵႃးၶဝ်၊ သၢင်လိူင်ႇ မိူၼ်ၸိူင်ႉ ပၵပျႃႇမႃႇၶဝ် ဢသႃႇမီးၵႂႃႇ သတ်းတိရိတ်ႉသၢၼ်ႇ လိူင်ႇၸိူင်ႉ ၸၢင်ႉၼႃႇလႃႇၵိရိၶဝ် ၸႃႉၵႂႃႇ မႃႇၼတ်ႉၶုၼ်သူင်ၸိူဝ်းၼၼ်ႉ ၵႅၼ်ႇၸဝ်ႈ မေႃသင်ႇသွၼ်သုင်းမႃႉႁေလႄႈ ၶွၼ်ႉပွတ်းၵေႃႈဢမ်ႇဢဝ် ၸိူၵ်ႈသဵၼ်ႈၵေႃႈဢမ်ႇဢဝ် ၵွင်ႈၵၢင်ႇႁွၵ်ႇလၢပ်ႇ မၢၵ်ႇမိုဝ်းၸိုၼ်းယၢမ်း လူဝ်ႇသင်ဢိတ်း ၵႅၼ်ႇၸဝ်ႈ မေႃလၢတ်ႈၵႂၢမ်းလီ သုၵတေႃး ၶေႃႈမိူဝ်ႈၵႆႈၼၼ်ႉ လွၼ်ႉလွၼ်ႉႁေလႄႈ ဢွင်ႇပႄႉၵႂႃႇယဝ်ႉ။ၸင်ႇဝႃႈ ဢၼုတ်ႉတရေႃး ပုရိသ ထမ်ႇမသႃႇရထိ ၵုင်ႇတေႃႇမျၢတ်ႈပိူင်ၼိုင်ႈ။ သေႃး ၽၵဝႃႇ ထု မျၢတ်ႈသွႃႇ ၽယႃးတၶိင်ႇ ၵူႈရေႃးမျၢတ်ႈၸီးတီး ဢိတိပိ ဢိမိၼႃ သၵ်ႉၵႃႇရၼေႇၼ လူၼႃႈတုၵ်ႉသႃႇ မျႃးသေ ၽိတ်းတေႃႇမူႇတေႃႇ ၵျွင်းမူႇၵျွင်းလႄႈ တထႃႇတေႇဝ မၼုတ်ႉတႃႇၼင်ႇ တထႃႇတေႇဝ မၼုတ်ႉတႃႇၼင်ႇ မီးတေႃႇမူႇ ပုၵ်ႉၵၼ်ဝႃႈ သတ်ႉထႃႇတေႇဝ မၼုတ်ႉသၼင်ႇၼၼ်ႉ ၽြႃးပဵၼ်ၸဝ်ႈပဵၼ်ၽြႃးမႃးၼႆႉ မီးသြႃႇ ဢလူဝ်ႇလူဝ်ႇၵူဝ်တႅင်ႇတေႃႇမျၢတ်ႈ ႁူႉႁၼ်မႃးၵွႆး ႁၼ်မႃးဢၼ်လႂ်ၼႃႇ ႁၼ်မႃးတြႃး 84,000 ထမ်ႇတြႃးႁႃႈပႃး ဢၼ်ဝႃႈ သမ်ႇမႃႇသမ်ႇပုတ်ႉထေႃး မိူဝ်ႈၵႆႈၼၼ်ႉ ႁဵတ်းသင်လႄႈႁၼ် ၵွပ်ႈပိူဝ်ႈၵိလေႇသႃႇၵတိ ဢရႁမ်ႇ မိူဝ်ႈၵႆႈၼၼ်ႉ ၵႅၼ်ႇၸဝ်ႈဢွင်ႇပႄႉမူတ်း ၸင်ႇလႆႈႁၼ်မႃး ႁၼ်မႃးတြႃးမဵဝ်းၼႆႉ သြႃႇမီးဢလူဝ်ႇလူဝ်ႇၵူဝ်တႅင်ႇတေႃႇမျၢတ်ႈ ႁူႉႁၼ်မႃးၵွႆး ၺၢၼ်ႇတေႃႇၸဝ်ႈ ႁူႉႁၼ်မႃးၵွႆး ပႃႇရမီႇဢၵျွင်းဝၼ်းလင်ၸဝ်ႈ ၽိတ်ႉထပ်ႈမႃးၼၼ်ႉလႄႈ ထိုင်မႃးလႄႈ ႁူႉႁၼ်မႃးၵွႆးယဝ်ႉ။ တၶျူဝ်ႉသြႃႇၵမ်ႈၽွင်ႈ ႁမ်ႉဝႃႈၸိူင်ႉႁိုဝ် ပေႃးၼႆ တီႈတေႇဝိရယသေႉ ဢႃႇရယသေႉ ၶဝ်တီႈမၼ်းၸဝ်ႈၵႂႃႇပိုင်ႈဢိင်ၼၼ်ႉ ၸဝ်ႈသြႃႇမၼ်းၸဝ်ႈႁိုဝ်ဝႃႈၼႆ ပေႃးၼႄလေႃးၵဝႃႈ ပေႃးၼႆၸိုင် ပဵၼ်သြႃႇဝႃႈ။ မိူဝ်ႈမၼ်းၸဝ်ႈပိုင်ႈဢိင်တီႈ ဢႃႇရယသေႉၶဝ် ဢုတၵယသေႉၶဝ်ၸိူဝ်းၼၼ်ႉ တေႇဝိရယသေႉၶဝ်ၸိူဝ်းၼၼ်ႉၸိုင် ႁၼ်ၼႂ်းၼႄလေႃးၵၵွႆး ႁၼ်ၼႂ်းၼႄလေႃးၵၵွႆး တႃႇပဵၼ်ၽြႃးဢမ်ႇၸႂ်ႈ။ဢၼ်ပဵၼ်ၽြႃးမႃးၼၼ်ႉ ၽႂ်ၽႂ်ဢမ်ႇလႆႈသင်ႇသွၼ် တႅၵ်ႈတူၼ်းသူၼ်းသေႃး ဢလူဝ်ႇလူဝ်ႇၵူဝ်တႅင်ႇတေႃႇမျၢတ်ႈ ၵျၢင်ႉၵမ်ဢႃးထုၵ်ႈႁင်းတူဝ်ၵဝ်ႇႁေလႄႈ လႆႈပဵၼ်ၽြႃးမႃး။ ပေႃးပဵၼ်ၽြႃးမႃးၼႆၵေႃႈ ႁႃၽီလႂ်သၢင်လႂ် ဢၼ်တေတႃႉၶဵင်ႇ ၶတ်းၶႅင် တေလိူဝ်ၽြႃးပဵၼ်ၸဝ်ႈၼႆႉ တိုၼ်းမီးလႃးလႃး။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈၼႆႉ သတ်ႉထႃႇ တေႇဝ မၼုတ်ႉသၼမ်ႇ သတ်ႉထႃႇၼႆႉ သြႃႇ၊ တေႇဝ ၽီ၊ မၼုတ်ႉသၼမ်ႇ ၵူၼ်း၊ ပဵၼ်သြႃႇ ၽီ သၢင် သတ်း ၵူၼ်း ၸင်ႇဝႃႈၼႆယဝ်ႉ။ ၼႂ်းၵုင်ႇတေႃႇမျၢတ်ႈၸဝ်ႈပိူင်ၼိုင်ႈ တေႃႇ ၽၵဝႃႇ ထိုင် မျၢတ်ႈသွႃႇယႃႇ တၶိင်ႇ ၵူဝ်ႇရေႃးမျႃးၵျီးတီႇ ဢိတိပိ မေႇၼ သၵ်ႉၵရၼေႇၼ ဢိရု တုၵ်ႉၶတိသႃႇ သမုတယတိသႃႇ ၼိရေႃးထတိသႃႇ မၵ်ႉၵတိသႃႇ ႁုသေႃးတေႃး တိသႃႇလီႇပႃႇ တြႃးပွင်းလူႇၵူႈ ဢၵျူဝ်းမသီႇ တိမျဵၼ်ႇတေႃႇမူႇတေႃႇ ၸွင်ႇၸွင်ႇလႄႈ ပုတ်ႉထေႃး ပုတ်ႉထ မီးတေႃႇမူႇ ဝႃႈ တိသႃႇလီႇပႃႇ တြႃးပွင်းလူႇၵူႈ ၵူႈတေႃႇမျႃးလႄႈ တိဝေႇၼေယတုၵ်ႉၶူႇလႄႈ တိသေႇတေႃႇမူႇတႃႇတေႃႇ ၸွင်ႇၸွင်ႇလႄႈ ပုတ်ႉထေႃး ပုတ်ႉထ မီးတေႃႇမူႇ သဵတ်ႈၸႃႇသီႇပႃး တုၵ်ႉၶ သမုတယ ၼိရေႃးထ မၵ်ႉၵ သဵတ်ႈၸႃႇ သဵတ်ႈၸႃႇသီႇပႃး ၽြႃးၽႂ်ဢမ်ႇလႆႈတႅၵ်ႈတူၼ်းသူၼ်းသေႃး ၽႂ်ဢမ်ႇလႆႈသွၼ်ပၼ် ဢလူဝ်ႇလူဝ်ႇၺၢၼ်ႇတေႃႇႁၼ်မႃးၵွႆး ၵူဝ်တေႃႇႁၼ်မႃးၵွႆးသေယဝ်ႉဢမ်ႇၵႃးၼိူဝ်သတ်ႉတဝႃႇဢမျႃးၶဝ်တင်းလၢႆၵေႃႈ ႁႂ်ႈပေႃးႁၼ်ထိုင်လႆႈၼၼ်ႉ ၵႅၼ်ႇၸဝ်ႈၸၢင်ႈမေႃၼႄပၼ် ၸင်ႇဝႃႈ ပုတ်ႉထေႃး ၵုင်ႇတေႃႇမျႃးၸဝ်ႈပိူင်ၼိုင်ႈ တေႃး ၽၵဝႃႇ ထိုင်မျၢတ်ႈသွႃႇယႃႇ တၶိင်ႇ ၵူႈရေႃးမျႃးၸီႇတီႇ ဢိတိပိ မေႇၼ သၵ်ႉၵရၼေႇၼ ဢိရေႃး ဢိတ်ႉတရိယ ထမ်ႇမယတႃႇ တိရိၵမ်ႇမပယတႃႇ တိႁူႉတေႃႇၽုန်းတေႃႇၶျွၵ်ႈပႃးၼႆႉ ၵျေးၸူးတေႃႇမူႇတေႃႇၸွင်ႇယဝ်ႉလႄႈ ၽၵဝႃႇ ၽၵဝႃႇ မီးတေႃႇမူႇ ၽြႃးပဵၼ်ၸဝ်ႈ မီးတင်း ဢိတ်ႉတရိယ ထမ်ႇမယတ တိရိၵမ်ႇမပယတ ၽုန်းတေႃႇႁူၵ်းပႃး ၸႃႉၵႂႃႇ ၼိလပိတ လေႃးႁိတ ဢေႃးတႃႇတ မဵၼ်ႇၸတ ပၽႃႇတရ ယွင်ႇတေႃႇႁူၵ်းပႃး ဝၢႆးလွတ်ႈပထၢၼ်းယဝ်ႉမီးတင်းဢူငဝ်းႁူၵ်းပိူင် လိူင်လႅင်ၶၢဝ်ၶဵဝ် မူးၸူးထူးတမ် လမ်းလူၺ်းတူၺ်း ပေႃးၽိူမ်တႃ ဝႃႇဝႃႇဝႅင်ႇဝႅင်ႇ ၽုတ်းပေႃႇပဵၼ်မႃး။ ဢၼ်ၼႆႉၵေႃႈ ၵုင်ႇတေႃႇမျၢတ်ႈၸဝ်ႈပိူင်ၼိုင်။ ၸိူဝ်းၵႃႈဝႃႈမႃးၼႆႉ ၸင်ႇဝႃႈ ၽြႃးပဵၼ်ၸဝ်ႈၼႆႉ ၵုင်ႇၵဝ်ႈပႃးၼႆႉ ပျေႉၸုင်ႇတေႃႇမူႇမႃးသေယဝ်ႉ ပွင်ႇပေႃႇတေႃႇမူႇမႃး ၼႂ်းလေႃးၵလူင်ၼႆႉ ပဵၼ်ဢၼ်လႆႈယၢပ်ႇ ႁဵတ်းယၢပ်ႇ ပဵၼ်ယၢပ်ႇလူင် ၵမ်ႇၽီႇၵမ်ႇၽႅင်း တႄႉတႄႉဝႃႈဝႃႈ တမ်ႇၼိယမ်ႇၸႂ် ႁႂ်ႈပေႃးမီးမႃး ၵုင်ႇၵဝ်ႈပိူင်ၸိူဝ်းၼႆႉ ၵႅၼ်ႇၸဝ်ႈၽေးပႃႇရမီႇမႃး ထိုင်မိူဝ်ႈ ၸဵတ်းသင်ႇၶေႇ ၵဝ်ႈသင်ႇၶေႇ သီႇသင်ႇၶေႇ ပၢႆသႅၼ်ၵမ်ႇၽႃႇ ၵႃႇလပၢတ်ႈလူင်ၼႆႉ ၸင်ႇလႆႈပဵၼ်ၽြႃးပွင်ႇပေႃႇတေႃႇမူႇမႃး ၸၢတ်ႈမႃးပဵၼ် သိတ်ႉထတ်ႉထၵုမႃႇရမင်းသႃး လုၵ်ႈၸၢႆးၶုၼ်ႁေႃၶမ်း သုၵ်ႉထေႃးတၼႃႇ ပဵၼ်ၽြႃးပွင်ႇမႃးၼႂ်းလေႃးၵၼႆႉ ၸင်ႇမႃးႁူႉႁၼ်တြႃး 84,000 သေလႄႈ ယူႇမႃး 40 ပၢႆ ႁႃႈဝႃႇ ဢသၢၵ်ႈတေႃႇၸဝ်ႈ 80 မိူဝ်ႈၵႅၼ်ႇၸဝ်ႈဢွၵ်ႇတေႃးထၢၵ်ႈၼၼ်ႉ ဢသၢၵ်ႈၸဝ်ႈလႆႈ 29 ပီ လီဢၢမ်းတႄႉၼေႃႈ။လီဢၢမ်းတႄႉၼေႃႈ ၽြႃးပဵၼ်ၸဝ်ႈႁဝ်းၼႆႉ ယူႇၼႂ်းရမ်ႇမသုၽ သုရမ်ႇမ ပျၢတ်ႈသၢတ်ႈ ႁၢင်ႈႁေႃသၢမ်သွင်ႇၼႆႉ ရမ်ႇမၼႆႉ ၼႂ်းၵျၢမ်းၵၢၼ်ႇၼႆႉဝႃႈ မီးႁႃႈၸၼ်ႉ။ သုၽၼႆႉ မီးၸဵတ်းၸၼ်ႉၼေႃႈ၊ သုရမၼႆႉ မီးပဵၼ်ၵဝ်ႈၸၼ်ႉၼေႃႈ။ ပေႃးထွမ်ႇၼႂ်းၵျၢမ်းၵၢၼ်ႇ ၸိၼထပၵႃႇသၼီႇ ၼႄဝႆႉၼၼ်ႉဝႃႈ ၸိူင်ႉၼၢင်းၶဝ် ပေႃးယူႇပဵၼ် 40,000 ဝႃႈၼေႃႈ၊ တဵမ်ပိုၵ်းဝႆႉၼႂ်းမၼ်း ၵႂၢင်ႈဝႃႈၵႂၢင်ႈ ၵွပ်ႈပိူဝ်ႈၸၼ်ႉမၼ်းၵေႃႈ ၼမ်ၼႃႇၸိူင်ႉၼၼ်လႄႈ ပေႃးယူႇယူႇတႄႉယဝ်ႉ။ ပႃႇရမီႇၼွင်ႉ ပေႃးမၼ်းသေႃႇသူၼ်းထိုင်မႃးယဝ်ႉဝႃႈၼႆ ၵွပ်ႈဝႃႈလႆႈႁၼ်ဢဝ် ၵူၼ်းထဝ်ႈၵူၼ်းပဵၼ် ၵူၼ်းတၢႆ ယႃႇသေႇယႃႇႁၢၼ် ၽႂ်တမ်းဢမ်ႇႁၼ် တႃမၼ်းၸဝ်ႈၵွႆးႁၼ်ၼၼ်ႉ တင်းယထႃးမူးၵေႃႉလဵဝ်ၵွႆးႁၼ်ၼၼ်ႉ ယိၼ်းမိူဝ်ႈမၢင်သၢင်ၸၢၼ်ႈ ၼႂ်းၼႄႇလေႃးၵသေယဝ်ႉ ယိၼ်းၼၢႆႇၼႃႇ ဢၼ်ၶိုၼ်ၶဝ်ဝႃႈၼၼ်ႉ ယိၼ်းၼၢႆႇၼႃႇ ၼၢႆႇသူင်သၢၼ်ဝႃႈ ယိၼ်းမိူဝ်ႈၸၢၼ်ႈလေႃးၵၼႆႉၼႃႇ တူၺ်းလူး ရမသုၽ သုရမ ပျၢတ်ႈသၢႆႉလူင်ၼၼ်ႉ ၶၢမ်ႇၸုၼ်ႉပႅတ်ႈ ဝၢၼ်ႈပႅတ်ႈမိူင်း ၸုၼ်ႉလုၵ်ႈၸုၼ်ႉမေး ၸုၼ်ႉပႅတ်ႈ ၸီးၸိမ်ႇၶျၢမ်းသႃႇႁေ ပၢႆႈဢွၵ်ႇတေႃးထၵ်ႉ တီႈမႃးသတ်းတေႃႇၸဝ်ႈ 29 ၸွင်ႇၵေႃႉယႂ်ႇၵႃႈႁိုဝ်ၵေႃႈဢမ်ႇၸႂ်ႈ၊ ၸွင်ႇၵေႃႉယႂ်ႇၵႃႈႁိုဝ်ၵေႃႈဢမ်ႇၸႂ်ႈ။ ၽွင်းတိုၵ်ႉလီမူၼ်ႈ ဢသၢၵ်ႈ 29 ဝႆႉ 30 တင်းပႆႇတဵမ်လႆႈ။ ပေႃးမိူဝ်းၼိုင်ႈၶိင်ႇလူၺ်ႈတီႈၽြႃးပဵၼ်ၸဝ်ႈ ၸဝ်ႈပႃႇရမီႇလူင်ၼၼ်ႉ ပေႃးၼႆ ႁဝ်းပုထုၸၼ်ႇၼႆႉ ၵႂႃႇၵႃႈၼႆႉၵႃႈႁိုဝ် ဢၼ်ဝႃႈ ဝူၼ်ႉတူၺ်းဢဝ်ၸႂ်ၽႂ်ၸႂ်မၼ်းၼေႃႈ။ တေဝႃႈမီးလွင်ႈၶွင်ႉတၢင်းၶမ်ႁိုဝ်ၼႆ မီးလုၵ်ႈၸၢႆးဢွၼ်ႇႁေ ယႃႇႁုလႃႇၵေႃႈ ၵိူတ်ႇဝၼ်းၼၼ်ႉယဝ်ႉ။ တူၺ်း ႁၢင်ႈႁေႃၼႆႉၵေႃႈ ၵျႃႉၵႃႈႁိုဝ်ၼိုင်ႈ ၽြႃးပဵၼ်ၸဝ်ႈၶၢမ်ႇဢွၵ်ႇတေႃးထၵ်ႉဝႆႉ လီဢၢမ်းပႃႇရမီႇပိူၼ်ႈတႄႉ ဢၢမ်းပႃႇရမီႇတေႃႇၽြႃးပဵၼ်ၸဝ်ႈတႄႉ ႁဝ်းလႆႈၵႂႃႇၼွၼ်းၵျွင်းၶိုၼ်း ၵွႆးၵေႃႈ ၼင်ၼဵဝ်ၼၵ်းၼၵ်း တၼ်းမႅဝ်း တၼ်းၸၼ်ႁၢင်မႅဝ်းၶဝ်ႈထူင်ၼေႃႈ။ ၸၼ်ႁၢင်မႅဝ်းၶဝ်ႈထူင် ၸၼ်ႁၢင်ၶဝ်ႈထူင် ၵၢၼ်းဢွၵ်ႇဢဝ် မဵဝ်းမဵဝ်းၼႆတႄႉ ပေႃးၸၼ်တွင်ႉလူင်း ဢၢႆႈၼဵင်ႇလင်ၶိုၼ်ႈၼႃႇ၊ ပေႃးၸၼ်ၶိုၼ်ႈတၢင်းၼိူဝ် ၶႅမ်ႉၼႅမ်လူင်း မၼ်းတိုၼ်းယူႇဢလူဝ်ႇ၊ ၸၼ်ၵႂႃႇတၢင်းၼႃႈ တိုတ်ႉၶိုၼ်ႈတၢင်းလင်။ ၸႂ်သတ်ႉတဝႃႇသူၵဝ်ႁဝ်းႁႃးၼႆႉ တၼ်းၸၼ်ႁၢင်မႅဝ်းၶဝ်ႈထူင်ဢဝ် တေၵႂႃႇႁႃ ၵျူဝ်းၸႃးဢႃးထုၵ်ႉ ဝိပသ်သၼႃႇၵမ်ႇမထၢၼ်း တြႃးတႃႇ 9 ဝၼ်းၼႆၵေႃႈ မၼ်းၼဵဝ်ၼႃႇၼႃႇ မၼ်းဢွၵ်ႇယၢပ်ႇၼႃႇၼႃႇ ႁိူၼ်းသုမ်ႉၶႃႈႁဝ်း ႁိူၼ်းႁဝ်း ပေႃးယူႇၵႆမုင်ႈတူၺ်း ပေႃးႁၼ်သွင်ၵၢပ်ႇမၼ်းၵေႃႈ ဢမ်ႇၶႂ်ႈၽၢတ်ႇ၊ ၵျွင်းႁဝ်းယူႇၵႆမုင်ႈတူၺ်း ႁၼ်သွင်ၵၢပ်ႇမၼ်းၵေႃႈ ဢမ်ႇၶႂ်ႈၽၢတ်ႇ။ ပေႃးၵႂႃႇတႅၵ်ႈဢဝ်တီႈၽြႃးပဵၼ်ၸဝ်ႈ ပဵၼ်လီဢၢမ်းႁဵတ်းလူင်ႁဵတ်းလၢင်တႄႉတႄႉယဝ်ႉၼေႃႈ။ ပႃႇရမီႇတေႃႇသေႃႇသူၼ်းၼႆႉ တၢၼ်ႇၼၼ်ႉယဝ်ႉ။ သၢၵ်ႈတေႃႇ 35 ပေႃးၼႆၸိုင် ပဵၼ်ၽြႃးယဝ်ႉ။ ပေႃးပဵၼ်ၽြႃးယဝ်ႉ သမ်ႉယူႇၵႂႃႇထႅင်ႈ 45 ပေႃးမႃးပွင်းၵၼ် ပေႃးၼႆၸိုင် တင်း 35 လႄႈ 45 ပေႃးမႃးပွင်းၵၼ်ၼႆ ဢသၢၵ်ႈတေႃႇၸဝ်ႈ 80 ၼႆ ၶဝ်ႈၼိပ်ႉပၢၼ်ႇၵႂႃႇ။ မိူဝ်ႈၵႅၼ်ႇၸဝ်ႈပႆႇၶဝ်ႈၼိပ်ႉပၢၼ်ႇၼၼ်ႉ မႃးၵျေးၸူးလူတူၺ်းႁၼ် ဢေႃႈ ဢသၢၵ်ႈၵဝ်ၽြႃးၵေႃႈ လီဢဝ်ၼိပ်ႉပၢၼ်ႇယဝ်ႉ။ ဢၶိင်ႇသၢင်ႈ ဢၶၢင်ႉမၼ်းလႆႈၵႃႈၼႆႉၵေႃႈယဝ်ႉ။ ပေႃးဢသၢၵ်ႈတၢင်းၵူၼ်း ဢၢၼ်ႇ 10,000 ၵေႃႈ တေလႆႈယွမ်းၵူၼ်း 20,000၊ ပေႃးဢသၢၵ်ႈတၢင်းၵူၼ်း ဢၢၼ်ႇ 1,000 တေလႆႈယွမ်းၵူၼ်း 2,000၊ ပေႃးဢသၢၵ်ႈတၢင်းၵူၼ်း ဢၢၼ်ႇ 100 တေလႆႈယွမ်းၵူၼ်း 200၊ ပေႃးဢသၢၵ်ႈတၢင်းၵူၼ်း ဢၢၼ်ႇ 100 ၼႆ တေလႆႈယွမ်းၵူၼ်း 100 ၼႆ မီး 10 10 တေလႆႈယွမ်းၵူၼ်း 20။ ထုင်းၸၢမ်ႇၽြႃးပဵၼ်ၸိူင်ႉၼႆယဝ်ႉၼႆ ၵႅၼ်ႇၸဝ်ႈၸင်ႇယွမ်းဢသၢၵ်ႈတၢင်းၵူၼ်းသေ 20 ႁေ ယူႇ 80 ၵွႆး။ မိူဝ်ႈၼၼ်ႉ ဢသၢၵ်ႈတၢင်းၵူၼ်းႁဝ်း ယူႇ 100 ပီယူႇယဝ်ႉ။ ၵႅၼ်ႇၸဝ်ႈၶဝ်ႈၼိပ်ႉပၢၼ်ႇၵႂႃႇၼၼ်ႉၼႃႇ၊ မိူဝ်ႈၵႅၼ်ႇၸဝ်ႈပႆႇၶဝ်ႈၼိပ်ႉပၢၼ်ႇၼၼ်ႉ ႁၼ်ယဝ်ႉ တေလႆႈၶဝ်ႈၼိပ်ႉပၢၼ်ႇႁွႆးၼႆ သတ်ႉတဝႃႇဢၼ်တိုၵ်ႉ ပႃႇရမီႇတိုၵ်ႉမီးယူႇၼၼ်ႉၵေႃႈ တဵမ်မူတ်းၼႂ်းလေႃးၵၼႆႉယဝ်ႉ။ လူဝ်ႇထႅင်ႈဢိတ်းဢိတ်းၵွႆးဢႃႈ။ ၸိူဝ်းၼၼ်ႉၵေႃႈ မီးၼမ်တႄႉတႄႉ၊ ပႃႇရမီႇဢၼ်တိုၵ်ႉႁႃမူႇမႃးၶိုၼ်ႈမႃးထႅင်ႈတိၵ်းတိၵ်း ပေႃးလီလႆႈ သမ်ႉပေႃးလီလႆႈမၵ်ႉလႆႈၽူဝ်ႇ လီလႆႈၸိူဝ်ႉမၵ်ႉၸိူဝ်ႉၽူဝ်ႇ လီလႆႈယဝ်ႉ ဢၼ်ဝႃႈၼၼ်ႉ ၺၢၼ်ႇတေႃႇတႃၶမ်းၽြႃးပဵၼ်ၸဝ်ႈ ဢၼ်ဝိၵ်ႉၸႃႇသၢမ်ပႃး မိူဝ်ႈၵႆႈမုင်ႈႁၼ်မူတ်းယဝ်ႉ။ ဝႃႈပေႃးၼႆ ၸိုင်ၵူဝ်းၶိုၼ်ႈလွႆႁေလႄႈ ၵႃႈမိူင်းထႆးၵေႃႈ မိူင်းတႆးၵေႃႈ ပုၼ်ႉၵႂႃႇၼေႃႈ။ ၸိုင်ဢႃႈ ဢၼ်ၼိုင်ႈ တိၼ်သမုတ်ႉ ယူႇၵႆမိူင်းၵူၼ်း ၵူၼ်းတႃႇတူႈ ဢီႈသင်တႃႇ ၼႅင်ႈတိၼ်ၶႆႇလူင် ၼၼ်ႉၵေႃႈၶႃႈၼႃႇ။ ၵူၼ်းလွႆၶဝ် တိၼ်တပုတ်ႉၵေႃႈ ပႆႇၸႂ်ႈၼႃႇၵွၼ်ႇ။ ၵူၼ်းလွႆၵူၼ်းလႄႈ ၵေႃႈ ဢၵျိၼ်ႇ ပုထုၸိၼ်ႇ ပုၵ်ႉၵူဝ်ႇ တေႃႇတီႇ ပီႇၸီႇ လေႃးၵီႇ သီႇၸိင်ႇ ၵီႇတူၺ်ႇၵူဝ်ႇတႃႇ လေႃးၵီႇ သီႇၸိင်ႇ လူင်ၼၼ်ႉၼႆႉ ၵဝေႇတရေႇ ၵဝေႇတႃႇၼိ ဢပၢၼ်ႇတၵီႇ သျႃႇမိဝေႇၼေႇ ၸႃႇရေႇ ၵုင်ႇဢီႇ ၶၢမ်ႇယၢပ်ႇၶၢမ်ႇၼႆႉၼႆႉ ႁႃပေႃးတၼ်းၼႃႇ။ ဢၼ်ပဵၼ်ၵူၼ်းႁိူၼ်း ႁႃလဵင်ႉလုၵ်ႈလဵင်ႉမေး လဵင်ႉႁိူၼ်းလဵင်ႉယေး ၸိူဝ်းၼၼ်ႉတႄႉ ဝႆႉတထႃႇၼ ႁႂ်ႈလူးၵွၼ်ႇတႃႉ။ ၵွပ်ႈပိူဝ်ႈဝူတ်ႈၽႂ်ဝူတ်ႈမၼ်းၼေႃႈ၊ ဝူတ်ႈၽႂ်ဝူတ်ႈမၼ်း။ ၸိူဝ်းဢၼ်ႁဝ်းမုၼ်ၸဝ်ႈဝႃႈမိူဝ်ႈၵႆႈၼၼ်ႉ ၸင်ႇသမ်ႉမႃးပဵၼ်လုၵ်ႈၽြႃးပဵၼ်ၸဝ်ႈၼႆလႄႈ ၸိူဝ်းၼၼ်ႉၵေႃႈ ႁဝ်းၵေႃႈလႆႈႁၼ်။ တေႃႇပေႃးၶဝ်ယူႇတၢင်းသၢႆတၢင်း တၢင်းၼႆႉလႄႈ ၶႅၼ်းႁႃတီႈဝႃႈ ပေႃးဢမ်ႇမီးဝႃႈ မိူင်းတူၼ်မိူင်းသၢတ်ႇၸိူဝ်းၼႆႉတႄႉ လႆႈႁၼ် ၸိူဝ်းၼၼ်ႉၵေႃႈပဵၼ်။ ၵူၼ်းႁိူၼ်းၼႆႉၵေႃႈ ပဵၼ်ၸိူင်ႉၼၼ်ၼင်ႇၵဝ်ႇယဝ်ႉ။ လေႃးၵီႇဢုၵ်ႉၸႃႇလူင်ၼၼ်ႉ ပေႃးၶၢမ်ႇလိပ်းၶၢမ်ႇတၢႆႁေလႄႈၵႂႃႇ လႆႈၶၢမ်ႇၸႃႉၵႃႈႁိုဝ်ၵေႃႈ ပဵၼ်ၸုပၢၼ်ႇၶေႃးၼႆႉၵေႃႈယဝ်ႉ။ မၼ်းပႃးၵႂႃႇဝၼ်းလိုၼ်းမိူဝ်းၼႃႈ၊ မၼ်းပႃးၵႂႃႇဝၼ်းလိုၼ်းမိူဝ်းၼႃႈ၊ မၼ်းၸႂ်ႈဢၼုၵႃႇမိၵဢုၵ်ႉၸႃႇ၊ မၼ်းပဵၼ်ဢုၵ်ႉၸႃႇၸိူဝ်းၼၼ်ႉ ၸီးၸိမ်ႇဢုၵ်ႉၸႃႇ ၸဵင်ႇၵမဢုၵ်ႉၸႃႇ။ ၸဵင်ႇၵမဢုၵ်ႉၸႃႇၼႆႉ တူဝ်မီးၸႂ် ဢမ်ႇမီးၸႂ် တင်းမူတ်းတင်းသဵင်ႈ မၼ်းၸႂ်ႈၶူဝ်းၶွင်ႁဝ်းတႄႉ၊ မၼ်းၸႂ်ႈၶူဝ်းၶွင်ႁဝ်းတႄႉ။ တၢႆၵေႃႈ ႁဝ်းဢမ်ႇပႃးၵႂႃႇ။ ဢဵင်ႇၵမဢုၵ်ႉၸႃႇ သႂ်ႇလႄႈ ၸရေးၶဝ် မေႃႁေႃးလိၵ်ႈၼႆ လူးၵွၼ်ႇၼႃႇ၊ မေႃႁေႃးၼႃႇ သဵင်ၶႅမ်ႉၼႃႇႁေ ၸရေးၵေႃႉၼၼ်ႉၵေႃႉၼႆႉ ၼႆလႄႈၵွၼ်ႇၼႄႈ။ မုၼ်ၸဝ်ႈပႃးၼႆႉ မေႃႁေႃးတြႃးၼႃႇ ၼႆလႄႈၵွၼ်ႇၼႄႈ။ ၸၢင်ႈၶမ်းၶဝ် မေႃၵႃႈမေႃဝႅၼ်ၶဝ် မေႃလိၼ်းမေႃလၢႆးၶဝ် ႁိုဝ်မေႃဢဝ်ဢတၢတ်ႈၵႃႈ ၼႂ်းတီႈတူဝ်လၵ်ႉၶၼႃႇ ဢႅင်ႇၵႃႇ ၸိူဝ်းၼၼ်ႉ မေႃတႅမ်ႈၸၢတ်ႈတႅမ်ႈသင်ႁိုဝ်ၼႆ ပေႃးတႃမၼ်းႁၼ်မႃးယဝ်ႉ ဢမ်ႇႁဵတ်းလႆႈယဝ်ႉယဝ်ႉ။ ၸိူဝ်းၼႆႉႁွင်ႉဝႃႈ ဢဵင်ႇၵမဢုၵ်ႉၸႃႇဝႃႈ။ တူဝ်မီးၸႂ် တူဝ်ဢမ်ႇမီးၸႂ်ၼၼ်ႉ ႁွင်ႉဢဵင်ႇၵမဢုၵ်ႉၸႃႇ။ ၼိထႃႇၼဢုၵ်ႉၸႃႇ ဢူးယဵၼ်ႇပၢၼ်းဝႃႇ တေၶႂ်ႈလွၵ်းၼႃး သူၼ်ႁဝ်း ဢႃႇၸႃႇမီးၵႂႃႇ ၵူႈသၢၼ်ၵူႈပိူင် ဢၼ်ၽုၵ်ႇဢၼ်သွမ်ႈ တင်းမူတ်းတင်းသဵင်ႈ ၼၼ်ႉၵေႃႈပဵၼ်ၼိထႃႇၼဢုၵ်ႉၸႃႇ။ ၸႂ်ႈ မၼ်းပဵၼ် ၸႂ်ႈဢၼုၵႃႇမိၵဢုၵ်ႉၸႃႇ မၼ်းပဵၼ်ၼိထႃႇၼဢုၵ်ႉၸႃႇၵူၺ်း။ သင်ၸိူင်ႉလူႉပႅတ်ႈႁဝ်း တၢႆပႅတ်ႈႁဝ်းဢေႃႈသဵင်ႈ ၶိင်ႇမဵဝ်းမၢၵ်ႇ မဵဝ်းသမ်ႉမၢၵ်ႇလႄႈသင် ဢၼ်ၼၼ်ႉ ႁဝ်းသမ်ႉတၢႆပႅတ်ႈမၼ်းသေ ပႅတ်ႈဝႆႉႁေၵႂႃႇယဝ်ႉ။ ဢမ်ႇၸႂ်ႈၶွင်ႁဝ်းတႄႉ။ မေႃလိၼ်းမေႃလၢႆး မေႃၸၢင်ႈလိၵ်ႈၸၢင်ႈၶမ်း မႃးၸၢင်ႈမီးၵႂႃႇၼႆ မေႃၸရေးႁေႃးလိၵ်ႈ ဝူတ်ႉထဝ်ႈမႃးၸိူင်ႉႁဝ်း မုၼ်ၸဝ်ႈသဵင်မၼ်း လိင်းၵၢင်ႇၸိူင်ႉတူဝ်လဵဝ် ၵူႈပွၵ်ႈၼႆႉ လႆႈသဵင်လီဝႆႉဢေႃႈ တူဝ်လဵဝ် တူဝ်တႄႉ ပွင်ႇသဵင်ၵူၼ်းဝႆႉ ၼႆၵေႃႈ ဢမ်ႇၸႂ်ႈၶွင်ႁဝ်းတႄႉ။ မေႃႁဵတ်းၵႂၢမ်းၵေႃႈ ပေႃးထဝ်ႈမႃး ၵေႃႈဢမ်ႇၶႂ်ႈထွမ်ႇမၼ်းယဝ်ႉ။ ၼႆႉ ၼႆႉႁွင်ႉဝႃႈ ဢဵင်ႇၵမဢုၵ်ႉၸႃႇ ဢမ်ႇၸႂ်ႈၶွင်ႁဝ်းတႄႉ။ ၵွပ်ႈပိူဝ်ႈဢမ်ႇႁူႉၸၵ်းၵၼ်ၼႆလႄႈ ၸင်ႇႁွင်ႉ ဢၼ်ႇတပႃႇလပုထုၸၼ်ႇ၊ ဢၼ်ႇတပႃႇလပုထုၸၼ်ႇ ပုထုၸၼ်ႇမိူၵ်ႈလူင်ယဝ်ႉ။ ႁဵတ်းသင်လႄႈ မၼ်းဢမ်ႇႁၼ်ၼႆ ဢေႇတတမတုင်ႇတၼေႃး ၼႆ သီႇတေႃး ၽူဝ်ၽႆးတၼ်ႇၼေႃး တြႃးသေတြႃးမၼ်းတူဝ်ၵေႃႈ ရုပ်ႈပရမတ်ႉ ၼၢမ်ႇပရမတ်ႉ မီးယူႇၼႂ်းတူဝ်ၼႂ်းသၢင်ႁဝ်းၼႆႉ မီးယူႇၼႂ်းၶၼ်ႇထႃႇ ဢထၵလႃႇ ရုပ်ႈလူင်ၼႆႉဝႃႈ ႁဝ်းဢမ်ႇႁူႉၸၵ်း ဢမ်ႇႁၼ်ထိုင်ၼၼ်ႉ ပေႃးၼႆၸိုင် ၵွပ်ႈသင်လႄႈ မၼ်းဢမ်ႇႁၼ်ထိုင်လႃႇ ၼၸႃႇၼၼ်ႇတိ မတိမၺၼ်ႇၼၼ်ႇၵေႃႈ ႁဵတ်းသင်လႄႈ မၼ်းဢမ်ႇႁၼ် ဢၵ်ႉၵႃႇ ဢေႇၸတႃႇ ဢၼ်မီးယူႇၼႂ်းတူဝ်မၼ်းၼႃႇ ဢၵ်ႉၵဝေႇတၼ်ႇတေႃး မၸၼ်ႇမၵျႃႇမသျႃႇတတေႃးၸွင်ႇ ယွၼ်ႉပိူဝ်ႈမၼ်းမေႃႁႃဝႃႈ ပေႃးမေႃႁႃၼႆႉ ဢမ်ႇႁၼ် ပေႃးမေႃႁႃၼႆႉ မိူၼ်ၵူၼ်းမေႃႁႃႁူယဝ်ႉ။ ႁူႁဝ်းၼႆႉ ယၢၼ်တႃမီးယူႇသီႇၼိဝ်ႉၵူၺ်း။ ပေႃးႁဝ်းမေႃႁႃမၼ်းၼႆႉ ဢဝ်တႃမၼ်းလိၵ်ႈႁေ ပၼ်ႇတူၺ်း ပၼ်ႇတူၺ်း ပၼ်ႇပၼ်ႇ ပေႃးလူၼ်ႉဝႃႈ မၼ်းဢမ်ႇႁၼ်ယဝ်ႉ ႁူႁဝ်းၼႆႉ။ ပေႃးမေႃႁႃၼႆႉ ယုၵ်ႉမိုဝ်းဢဝ်ၶိုၼ်ႈမႃး မႃးငုမ်းသႂ်ႇၼႆႉ ယၢၼ်တႃမီးသီႇၼိဝ်ႉ မၼ်းယၢပ်ႇသင်ၼေႃႈ။ ႁႃႉ ယုၵ်ႉမိုဝ်းဢဝ်ၶိုၼ်ႈမႃးငုမ်းသႂ်ႇႁူၼႆႉ ၵေႃႈၼႆ ယၢၼ်တႃမီးသီႇၼိဝ်ႉ ပေႃးမေႃႁႃတႄႉ ငၢႆႈဝႆႉ။ ပေႃးမေႃႁႃၼႆႉ ႁႃတင်းဝၼ်းၵေႃႈ ဢမ်ႇႁၼ်ယဝ်ႉ။ မိူၼ်ၵၼ်ၼႃႇ။ တြႃးၽြႃးပဵၼ်ၸဝ်ႈၼႆႉ မီးၼႂ်းတူဝ်ၸႂ်သူၵေႃႈ တြႃးသြႃႇၵူႈမႃႇတူၺ်း ၵႃႈၼႆႉ သွၵ်ႈႁႃတြႃး ၶိုၼ်းမႃးၼႂ်းတူဝ်ၸဝ်ႈၵဝ်ႇဢႃႈ။ ၼႆႉၼႃႇ ၶိုၼ်းမႃးၼႂ်းတူဝ်ၸဝ်ႈၵဝ်ႇၼႆႉၵူၺ်း တြႃးၽြႃးပဵၼ်ၸဝ်ႈ ဢၼ်ဝႆႉပၼ်ပိတၵၢတ်ႈသၢမ်ၵွင်ၼၼ်ႉ ၼၼ်ႉၼႃႇ ပဵၼ်ၵိူင်ႈတြႃးဝႆႉ ပဵၼ်ရုပ်ႈ ပဵၼ်ပိင်ႇၺႃႇတြႃးဝႆႉ။ ဢၼ်ၽြႃးၼႆႉ ၶႂ်ႈႁၼ်ၼႆႉ ပဵၼ်သၽႃႇဝတြႃး ၸင်ႇဝႃႈ တြႃးဢရၸႃႇၼိၸ ပုတ်ႉထႁေႃးတိတႃႇ တြႃးသင်ႇသပရမၸႃႇၵပိင်ႇၺႃႇပႃႇ လိၵ်ႈၼၼ်ႉ ပဵၼ်ပိင်ႇၺႃႇ၊ တြႃးတႄႉတႄႉၼၼ်ႉ ပဵၼ်ပရမတ်ႉ မီးၼႂ်းတူဝ်သူၵေႃႈႁဝ်းႁႃႉ။ ဢၼ်ႁဝ်းမီးၵေႃႈႁေႃးတူဝ်လဵဝ်ၼႆႉ ၶႂ်ႈႁဝ်းႁၼ်ပရမတ်ႉထတြႃးယဝ်ႉ။ ပရမတ်ႉထတြႃးၼႆႉ ႁဝ်းမီးၵေႃႈၼႆႉၵေႃႈ ထဝ်ႈမႃးတႃႇၼယဝ်ႉ၊ ထဝ်ႈပေႃးလႆႈတၢႆဢႃႈ။ ၵူၺ်းၼႃႇ မိူဝ်ႈၼႆႉဝၼ်းၼႆႉတႄႉ ပီ 1343 ၶု လိူၼ် 12 လွင်ႈ 7 ၶမ်ႈ ၵိတ်ႉၸၼႃႇၵၢၼ်ပျႃႉတြႃး တီႈၵဵင်းတုင်ယဝ်ႉလႄႈ ပေႃႈမႄႈဢွၵ်ႇတၵႃႇၶဝ် တီႈမိူင်းသၢတ်ႇထုၵ်ႇလႆႈယိၼ်းတြႃးၼႆႉ ၸပ်းတင်းႁိူဝ်းမိၼ်မႃးလႄႈ မႃးလူင်းၵၼ်ၼႆယဝ်ႉ လႄႈမႃးႁေႃးပၼ်တြႃး ၼႂ်းဝၼ်းမိူဝ်ႈၼႆႉၼႆယဝ်ႉ သမ်ႉပေႃးထဝ်ႈၼႃႇယဝ်ႉဢႃႈ။ ဢသၢၵ်ႈပေႃး 70 တဵမ်တဵမ်ပီၼႆယဝ်ႉလႄႈ ၵျေႃႇၺႃႇတင်းဢသၢၵ်ႈႁဝ်းၵႂႃႇ သမ်ႉပေႃးတေတၢႆယဝ်ႉ ႁၼ်မႃးတြႃးၽြႃးပဵၼ်ၸဝ်ႈၼႆႉ ပႆႇႁိုင်သင် ပဵၼ်မုၼ်ၸဝ်ႈပႅတ်ႈလၢႆမႃး ၽၢႆႇတၢင်းလင်ပုၼ်ႉ မုၼ်ၸဝ်ႈပႅတ်ႈလၢႆမႃးၼမ်ၸႃႉ။ မိူဝ်ႈၵူႈပွၵ်ႈၼႆႉ တႅမ်ႈလိၶိတ်ႈၵပျႃႇလင်ႇၵႃႇ ၵျေႃႇၸႃႉ ၶၢမ်ႇတႃႇမၼ်း ဢဝ်ႁၢၼ်ႉတေႃႇတူဝ်လဵဝ်ယဝ်ႉ။ ပဵၼ်ၵူၼ်ႉပဵၼ်ထုင်ႇပဵၼ်ထၢင်ႇမႃးၼၼ်ႉၼေႃႈ။ ၵူၺ်းၼႃႇ ဢၼ်မေႃၸိူဝ်းၼၼ်ႉၵေႃႈ တေႃႈလဵဝ်ၼႆႉတႄႉ ဢမ်ႇႁဵတ်းသုမ်းလႆႈယဝ်ႉၼႆႉ ဢၼ်ၵႂၢမ်းမႃးဢုၵ်ႉၸႃႇၵေႃႈ ၸိူင်ႉၼၼ်ယဝ်ႉ ဢမ်ႇပဵၼ်လႆႈမႃးယဝ်ႉ။ မႃးႁေႃးတြႃးၼႆႉၵေႃႈ သဵင်ၼၼ်ႉ ယိင်းၵၢင်ၸိူင်ႉဝႃႈ ၼႆလႄႈ သၽႃႇဝတြႃးၼၼ်ႉ မၼ်းမီးတီႈၼႂ်းၸႂ်ၸႂ်သူၵဝ်ႁဝ်းႁႃး ၵူႈၵေႃႉၶိင်းၵူၼ်းၼႆႉ လူဝ်ႇမေႃႁႃယဝ်ႉ လူဝ်ႇမေႃႁႃ။ ပေႃးဢမ်ႇႁႃၼႆၵေႃႈ ဢမ်ႇႁၼ်၊ ပေႃးဢမ်ႇမေႃႁႃၼႆ ဢမ်ႇႁၼ် မိူၼ်ၵူၼ်းဢမ်ႇမေႃႁႃႁူ ၸိူင်ႉဝႃႈ မိူၼ်ပေႃးမေႃႁႃၼႆ ဢမ်ႇယၢပ်ႇသင်။ ၵွပ်ႈၼၼ်လႄႈ ၵွပ်ႈပေႃးဢမ်ႇမေႃႁႃ ၵၢပ်ႈပႃႈလင်ပူၼ်ႉမႃးၼႆႉ ၼႂ်းႁူဝ်ၸႂ်ႁဝ်းၼႆႉ လပ်းသိင်ႇယူႇၽိုတ်ႉၽိုတ်ႉၼႃႇ။ ဢယွင်ႇသႃႇသၼႃႇ ၽြႃးပဵၼ်ၸဝ်ႈ ဢမ်ႇလႅင်းထွင်ႇမၼ်းၼႃႇ တိုၵ်ႉဝႃႈ ဢၼ်ႇတပႃႇလ ပုထုၸၼ်ႇ ယူႇယဝ်ႉ ၸင်ႇဝႃႈ မုင်ႇလင် အတွင်း ကန္တာ နဲ့ ရှိသော အဘိုးထိုက်တန်သော တရားစတရားမှန်တို့ကို မုင်ႇလင် အတွင်း ကန္တာ နဲ့ အသိဉာဏ် မဆိုင် အမှောင် ကြီးမိုက်ကြကုန်လျက် ဝတ္တာမိ ကိလေသာဝ ကမ္မဝ ဝိပါကဝ ဟုစွာသော ဝတ်သုံးပါး၌ သုခိတေ သုခန္တီ ဘုံသံသရာထဲနဲ့ တဝဲလည်လည် နေရကြကုန်လေတော့တည်း ၸင်ႇဝႃႈၼႆ။ ၵွပ်ႈပေႃးမေႃႁႃလႄႈ တြႃးၼႆႉ မႃးလႅင်းထွင်ႇဢၼ်ၼၼ်ႉ မႃးႁူဝ်ၸႂ်ႁဝ်းၼႆႉ ယႃႇ ယထႃႇၽူႇတ ႁူၵ်းတၼ်းမၢၼ်ႇၸႂ်ၼၼ်ႉ မၼ်းမႃးၽႅဝ်ဢၼ်ၼၼ်ႉ မႃးႁူဝ်ၸႂ်ႁဝ်းၼႆႉလႄႈ ၸဝ်ႈႁဝ်းပဵၼ်ဢၼ်ႇတပႃႇလ ပုထုၸၼ်ႇ ပုထုၸၼ်ႇမိူၵ်ႈလူင်ႁေလႄႈ လူဝ်ႇလႃးလႄႈ ဢုၵ်ႉၸႃႇလေႃးၵီႇၼၼ်ႉ ၵူၺ်းၵူၺ်းႁေလႄႈ ပေႃးၶၢမ်ႇလိပ်းၶၢမ်ႇတၢႆႁေ ၶိုၼ်ႈလွႆလူင်းလွႆ ၶၢမ်ႈပူၼ်ႉဝၢၼ်ႈပူၼ်ႉမိူင်း ၵႂႃႇႁႃၵႃႉႁႃၶၢႆ ထၢင်ႇဝႃႈဢမ်ႇယူႇဢမ်ႇသဝ်း ၵၢင်ဝၼ်းၵၢင်ၶိုၼ်းၼႆႉၼၼ်ႉၼႃႇ။ ၵုမ်ႇၼၼ်ႉၵူၺ်း ႁဝ်းမေႃႁႃတြႃး ၼိုင်ႈဝၼ်းဝၼ်းၼိုင်ႈ ႁဝ်းမေႃႁႃတြႃး ဢၼ်ႁဝ်းႁႃမႃး ဢုၵ်ႉၸႃႇလေႃးၵီႇၼႆႉ မၼ်းပဵၼ်ၶွင်ႁဝ်းတႄႉတႄႉ။ ပေႃးႁၼ်မႃး ယုၵ်ႉပရမတ်ႉၼၢမ်ႇ ပရမတ်ႉယုၵ်ႉ ထၢတ်ႈၼၢမ်ႇထၢတ်ႈၼႆႉ ပေႃးၼႆၸိုင် ဢၼ်ၼႆႉၵွၼ်ႇ ၸင်ႇဝႃႈ ဢၼုၵႃႇမိၵ ဢုၵ်ႉၸႃႇႁဝ်းၸဝ်ႈၵဝ်ႇလႄႈ တေလႆႈပႃးၵႂႃႇ တေပူၼ်ႉၼႂ်း ၵိလေႇသဝတ်ႉ ၵႃႇမဝတ်ႉ ဝိပႃႇၵဝတ်ႉၼၼ်ႉ တေလွတ်ႈယဝ်ႉ တေလႆႈလွတ်ႈဝတ်ႉ လွတ်ႈၼႂ်းဝတ်ႉသၢမ်ပႃးယဝ်ႉၼေႃႈ။ ဝတ်ႉသၢမ်ပႃးလူင်ၼႆႉ ၼႂ်းလေႃးၵၼၼ်ႉ မၼ်းမီးတႃႇၶၢမ်ႇ တႃႇၸၢမ်ႇ တႃႇလွတ်ႈ။ တႃႇၶၢမ်ႇ ဢၼ်ဝႃႈၼၼ်ႉ ၵူၼ်းဢၼ်ဝႄႈပႃႇၼႃႇတိပႃႇတ တိၼ်ႇၼႃႇ ၵႃႇမေႇသု မုတ်ႉသႃႇသုရႃႇၼၼ်ႉ မၼ်းလႆႈၵႂႃႇၶၢမ်ႇဢဝ် ၸိူင်ႉႁဝ်းႁၼ်တႂ်ႈႁူတႂ်ႈတႃႁဝ်းလႄႈ သတ်းတိရိတ်ႉသၢၼ်ႇ မူမႃ ဝူဝ်းၵႂၢႆး လႄႈ ထိုဝ်ၼိူဝ်ႉထိုဝ်လႄႈ ၶဝ်ၶၢႆယူႇ ၵူႈၵၢတ်ႇၵူႈဝူင်ႈၵူႈဝၼ်းၼၼ်ႉယဝ်ႉ။ ဝူတ်ႈၶဝ်ဢၼ်ၼၼ်ႉ ဝူတ်ႈၶဝ်ဢၼ်ၼႆႉ ၶဝ်ၼင်ႇၵၼ် သမ်ႉသိုပ်ႇဝူတ်ႈၵၼ်ၼႃႇ၊ သမ်ႉသိုပ်ႇဝူတ်ႈၵၼ် ၶိုၼ်းၼႆႉ ၸၢင်ႈငႅၼ်းသႄးၵၼ်။ ၶဝ်ၼၼ်ႉ ၵဝ်ၸၢမ်ႇတီႈမႂ်း မႂ်းၸၢမ်ႇတီႈၵဝ် ၵဝ်တႅၼ်းမႂ်း မႂ်းတႅၼ်းၵဝ် ၵဝ်တႅၼ်းမႂ်း မႂ်းတႅၼ်းၵဝ် တေပဵၼ်ၼင်ႇတီႈၵဝ် ပဵၼ်ဢၵျွင်းဢၵျူဝ်းၼၼ်ႉယဝ်ႉ။ ၵျွင်းၵျူဝ်းၼပႃး မတိၺႃႇ မတလူဝ်ႇမႆႈတႃ ၵျွင်းၵျူဝ်းၼပႃး တိမၺ်ႇၺႃႇ မတလူဝ်ႇလိင်ႇမႃႇ။ ပေႃးႁူႉၸၵ်းဢၵျွင်းဢၵျူဝ်းၼႆ ပဵၼ်ၵူၼ်းလၵ်းလႅမ်လိင်ႇမႃႇယဝ်ႉ။ ပေႃးၵူၼ်းပႆႇႁူႉၸၵ်းဢၵျွင်းဢၵျူဝ်းပေႃးၼႆ တိုၵ်ႉပဵၼ်ၵူၼ်းမိူၵ်ႈယူႇ။ ဢၵျွင်းၵျူဝ်းၼပႃး မတိၺႃႇ မတလူဝ်ႇမႆႈတႃ ၼႆႉသြႃႇမၢၼ်ႈၶဝ်ၸၢတ်ႈဝႆႉ ၼႂ်းၵျၢမ်းၵၢၼ်ၸိူဝ်းၼၼ်ႉ ၼႄဝႆႉၸိူင်ႉၼၼ်။ ၼၼ်ႉပဵၼ်တႃႇၶၢမ်ႇဢႃႈ ၸင်ႇလႆႈၵႂႃႇၶၢမ်ႇဢဝ်ၸိူင်ႉၼၼ်ယဝ်ႉ။ တႃႇၸၢင်ႈ ၸိူင်ႉၵူႈမိုဝ်ႉၵူႈဝၼ်း ဝၼ်းၵႆၵေႃႈ တင်းဝၼ်းပဵၼ်ပွႆး တင်းဝၼ်းၼႆႉ မိူဝ်ႈဝႃးမႃးၼေႃႈ လူႇတၢၼ်းၶဝ်ႈၼမ်ႉသွမ်းပၢၼ်း ၼုင်ႈသုင်းလွင်ႈသွင်ႇ ဢသုင်းဢသွင်ႇ တႃႇၼ တႃႇတပဝတ်ႉထု ၵမ်သိၼ်သွၵ်ႈတႄႇၼွၼ်းၵျွင်း ၵမ်သိၼ်သွၵ်ႈတႄႇၼွၼ်းၵျွင်း ဢၸႃႉမီးၵႂႃႇ တႃႇၼ တႃႇတပဝတ်ႉထု ၸိူဝ်းၼၼ်ႉ ၼၼ်ႉ သမထၸိူဝ်းၼၼ်ႉ တႃႇၸၢၼ်ႇယဝ်ႉ။ ဢၼ်ၸၢၼ်ႇတီႈၼႂ်းမိူင်းသၢင် ပဵၼ်ဢၵျူဝ်းသမထသဵင်ႈသဵင်ႈၼႆၼေႃႈ။ မိူဝ်ႈၸၢၼ်ႇတီႈမိူင်းသၢင် ဢၵျူဝ်းသမထသဵင်ႈသဵင်ႈ ၼႂ်းၵႃႇမႃႇဝၸရ ၵႃႇမသုၵတိ ၶုၼႆႉၸဵတ်းၽုင် ဢၼ်လႆႈၸၢၼ်ႇယူႇ ၵူၼ်းၶျၢမ်းသႃႇ ၽီၶျၢမ်းသႃႇ တင်းမူတ်းတင်းသဵင်ႈၼၼ်ႉၼႆႉ ပဵၼ်ဢၵျူဝ်းတႃႇၼ တၢင်းလီၸိူဝ်းၼၼ်ႉ မိူဝ်းသူင်ႇႁွတ်ႈၸွတ်ႇထိုင်ပၼ်ယဝ်ႉဢႃႈ။ တႃႇလွတ်ႈဢၼ်ၼၼ်ႉ ပဵၼ်ဝိပသ်သၼႃႇၵမ်ႇမထၢၼ်းတြႃး ၼေႃႈ။ တႃႇၼ သီႇလ သမထ မယ ဢႃးၵူဝ်းယႃႇ မၢၼ်ႈၶဝ်ဝႃႈ ပေႃးတူၺ်းၼႆၼၼ်ႉတႄႉ တႃႇလီလီႁဵတ်းတႄႉ ပေႃးဢမ်ႇၽၢႆႇၶျၢမ်းလီလီ တႃႇၼ သီႇလ သမထၼၼ်ႉ မယ ဢႃးၵူဝ်းယႃႇ ဢမ်ႇပဵၼ်တီႈဢႃးၵူဝ်း ပိုင်ႈဢိင်တႄႉတႄႉဝႃႈဝႃႈၼႆ ဝႃႈၼႆယဝ်ႉ။ ႁဵတ်းသင်လႄႈ မယ ဢႃးၵူဝ်းယႃႇ မၼ်းဢမ်ႇၸႂ်ႈတႃႇလွတ်ႈ မၼ်းပဵၼ်တႃႇၸၢမ်ႇဝႆႉ။ မြန်မာပြည်တဝန်းလုံး ပါးစပ်ချင်း တရှုပ်ရှုပ် ဝႃႈတၢင်းမၢၼ်ႈဝႃႈၼႃႇ။ မိူဝ်ႈၼႆႉပဵၼ်သၢင်ဢႁူႉသၢင်ဝၢင်း မိူဝ်ႈၽုၵ်ႈ ၶႂ်ႈပဵၼ်မူၵိၼ်ႁမ်ႉ ၼႃႈဢၢင်ႇႁၢင်ႈၵေႃႈပဵၼ် ၼႃႈဢၢင်ႇႁၢင်ႈၸုတ်ႉၸုတ်ႉၵေႃႈပဵၼ်လႆႈ မိူၼ်မိူဝ်ႈပိၼ်ႇတႆးႁဝ်းဝႃႈၸိူင်ႉၼၼ်မႃးၼၼ်ႉယဝ်ႉ။ ၸင်ႇဝႃႈ ဢၼ်လႆႈၶၢမ်ႇတႃႇ ၸၢမ်ႇတႃႇ တႃႇၼ သီႇလ သမထၼႆႉ ပဵၼ်တႃႇလႆႈၸၢမ်ႇယဝ်ႉ။ တႃႇလွတ်ႈဢၼ်ၼၼ်ႉၼႃႇ လွတ်ႈသင်လႄႈၼႆ လွတ်ႈပႅတ်ႈတၢင်းတႄႇသၼ်ႇၶႄႇ တၢင်းပဵၼ် တၢင်းထဝ်ႈ တၢင်းတၢႆ ႁၢႆမူတ်းသုတ်းသဵင်ႈ မဵဝ်းပဵၼ်ၼိပ်ႉပၢၼ်ႇ ဢၼ်ဝႃႈ လွတ်ႈၼႂ်းၼႄႇလေႃးၵ တင်းမူတ်းတင်းသဵင်ႈ ဢၼ်ဝႃႈ တတ်ႉတလေႃးၵၼႆႉ သတ်ႉတဝႃႇတင်းလၢႆ တတ်ႉတလေႃးၵ သင်ႇၶႃႇရလေႃးၵ ရုပ်ႈၼၢမ်ႇတြႃး ပဵၼ်လူႉတင်းလၢႆ ဢေႃးၵႃႇသလေႃးၵ ပဵၼ်တီႈယူႇသတ်ႉတဝႃႇၼႆႉ 31 ၶူင်း လွတ်ႈပဵၼ်ၼႂ်းၼႄႇၼႆႉ သဵင်ႈသဵင်ႈ ဢၼ်ၼႃႇတႃႇလွတ်ႈ ဢၼ်ဝႃႈ ပဵၼ်ဝိပသ်သၼႃႇၵမ်ႇမထၢၼ်းတြႃး မႁႃႇသတိပထၢၼ်ႇတြႃးၼႆႉၼႃႇ ဢဝ်ၼၼ်ႉႁဵတ်းၽႃႇဝၼႃႇ ႁဵတ်းလႆႈၵျူဝ်းၸႃးဝႆႉၸိုင် တေလႆႈလွတ်ႈယဝ်ႉ ဝႃႈတေလႆႈလွတ်ႈ။ ၸဝ်ႈဝိပသ်သၼႃႇၵမ်ႇမထၢၼ်းတြႃးၼၼ်ႉ ပေႃးၼႆ ဢယွင်ႇငဝ်းသႃႇသၼႃႇၼႆႉ လႅင်းၽွင်ႇထိုင်မႃး တီႈၼႂ်းတူဝ်ၼႂ်းၸႂ်ႁဝ်း လႅင်းၽွင်ႇထိုင်မႃးၵမ်းလဵဝ်ယဝ်ႉ။ ပိူဝ်ႈၼႆလႄႈ ၽြႃးပဵၼ်ၸဝ်ႈ ပႅတ်ႈတူၼ်းသူၼ်းသေႃးဝႆႉ ႁေႃးတေႃႇမူႇဝႆႉ ႁႂ်ႈၶဝ်ႈၼိပ်ႉပၢၼ်ႇၵႂႃႇ။ ယတ်ႉတမႃႇ ပၼတရ ဝေႇရၼႃႇ တိတ်ႉတထမ်ႇမေႇရု ယတ်ႉတမႃႇ ပၼပဝေႇၼ တတ ၵိၼ်ႇၸိ ထမ်ႇမမၼမတိတ်ႉတဝႃႇ ၽႃႇဝၼႃႇ ၼႃႇမ ၼတ်ႉထိ ၵႃႇယဝေႇတၼႃႇ တိတ်ႉတထမ်ႇမေႇတု ၵႃႇယႃႇၼုပသၼႃႇ သတိပထၢၼ်ႇ ဝေႇတၼႃႇၼုပသၼႃႇ သတိပထၢၼ်ႇ စိတ်ႉတႃႇၼုပသၼႃႇ သတိပထၢၼ်ႇ ထမ်ႇမႃႇၼုပသၼႃႇ သတိပထၢၼ်ႇ ဢေႃႈ သတိပထၢၼ်ႇတြႃး တူဝ်ၸဝ်ႈ ၵိၼ်ႇၸိ ထမ်ႇမ တၸုင်ႇတၵုတေႃႇ သတိပထၢၼ်ႇတြႃးၵေႃႈ ဢၼမတိတ်ႉတဝႃႇ ၼရုံးၼတိုၼ်း တီႈသီႇတေႃႇ ၽႃႇဝၼႃႇ ၼႃႇမ ၽႃႇဝၼႃႇ မိတိ ၼတ်ႉထိမသိ ဢိတိ တတမႃႇ ထုၵျွင်း ၵိၼ်ႇၸိ ထမ်ႇမ တၸုင်ႇတၵုတေႃႇ သတိပထၢၼ်ႇတြႃးၵေႃႈ မၼသိၵႃႇတပင်ႇ ၼရုံးတိုၼ်းၼၵ်းဢီႈ။ သမ်ႉႁေႃးၸိူင်ႉၼႆ ပေႃးပိၼ်ႇတႄႉဝႃႈၸိူင်ႉႁိုဝ် ၵႃႇယႃႇၼုပသၼႃႇ သတိပထၢၼ်ႇ မိူၼ်ၸိူင်ႉယေႃးၵီႇၶဝ် ၵျၢင်ႉၵမ်ဢႃးထုၵ်ႇ တူၺ်းတီႈၼိူဝ်ရုပ်ႈတြႃး ၶဝ်ဝႃႈ ၽၢႆႇသင်ၸႃႇၼႆ လူးၵွၼ်ႇၼႃႇ။ ဢဝ်သမႃႇသတိၼႆႉ တမ်းတီႈၵိၼ်ဢဝ် ယၢင်ႈယဝ်ႉ ယၢင်ႈယဝ်ႉ ၼႆႉ ယၢင်ႈယဝ်ႉၼႆႉ ဢၵျွင်းဢၵျူဝ်းၵေႃႈ ယဝ်ႉၸုၵ်းမၼ်းမူတ်းဢႃႈ။ တၼႃႇၼိုင်ႈ တၸိုင်ႇပႃႇ တိုတ်ႉသဵၼ်ႈၼိုင်ႈၼိုင်ႈၵႂႃႇ တင်းယိုဝ်းမႃး ၶႂ်ႈၶႂၢႆးဢီႈသင် ၶႂၢႆးလႃႈ ၶႂ်ႈၶႂၢႆးမႃး တၢင်ႇပႅတ်ႇပႃးၵေႃႈ ၶႂၢႆးလႃႈ ယဝ်ႉတီႈႁဝ်း တီႈဢႃႇယုၼိုင်ႈ ဢၼ်ၼိုင်ႈ ဢၼ်ၼၼ်ႉယဝ်ႉ ၶႂ်ႈၶႂၢႆးသုတိၸဵတ်းပႃးၵေႃႈ ယဝ်ႉၵၼ်ၼၼ်ႉယဝ်ႉ။ ၶႂ်ႈၶႂၢႆး ပေႃးတီႈပဵၼ်တီႈဢႃႇ 37 ပႃးၼၼ်ႉၵေႃႈ ယဝ်ႉပႃးတီႈဢႃႇယုၼိုင်ႈၵမ်းၼိုင်ႈၵမ်း တီႈဢၼ်ဢမၢတ်ႈသတိတြႃး တီႈၵႃႇယႃႇၼုပသၼႃႇ သတိပထၢၼ်ႇၼၼ်ႉယဝ်ႉ။ ဢၼ်ၼၼ်ႉပဵၼ် ဝေႇတၼႃႇယၢင်ႈ လူးၵႂႃႇ ဝေႇတၼႃႇၼုပသၼႃႇ သတိပထၢၼ်ႇ ဢၼ်တူၺ်းတီႈၼိူဝ်ဝေႇတၼႃႇၼၼ်ႉလႄႈသင် စိတ်ႉတႃႇၼုပသၼႃႇ သတိပထၢၼ်ႇ ဢၼ်ၸွမ်းၸွမ်းတီႈႁဝ်း တီႈၸႂ်ၼၼ်ႉလႄႈ ၸႂ်ၽူင်ႉၽႄႈလႄႈ လၢဝ်းမၼ်းၵေႃႈလႄႈသင် ဢၼ်ၼၼ်ႉ ၸွမ်းၸွမ်းတီႈဢႃႇယုင်ႇၸႂ်လမ် သႂ်ႇၵမ်ႇတေႃးသ ၽုတ်းပေႃႇမႃးၵေႃႈလႄႈ ပဵၼ်ၼွင်ႇတႃႉ ၶီၼႅင်မႆႈၸႂ် ၶိုၼ်ႈမႃးတူၺ်းၼိုင်ႈၵေႃႈလႄႈသင်ၼႆ ပေႃးမႆႈၸႂ်ၵေႃႈ မႆႈၸႂ်ယဝ်ႉ။ ၶႂ်ႈႁႂ်ႈ ၶႂ်ႈႁႂ်ႈ ၶႂ်ႈၶူဝ် ၶႂ်ႈၶူဝ် ၵေႃႈၶူဝ် ၶူဝ်ယဝ်ႉ ၶူဝ်ယဝ်ႉ မၼ်းၸၢင်ႈၶူဝ် မၼ်းၸၢင်ႈႁႆႈမႃးၼႆ ၶွင်ၽြႃးပဵၼ်ၸဝ်ႈ ၶေႃႈဝႆႉလင် သေႃးၵပရိၵီႇဝ ဝႃႈၼႆဝႆႉလႄႈ မၼ်းတေပဵၼ်မႃးၼႆၼႃႇ။ ၸိူဝ်းယၢမ်ႈဢႃးထုၵ်ႇတႄႉ တေမီးယူႇၽွင်ႈ လူဝ်ႇၵူၼ်းၼမ်ဝႆႉလူင် ၶဝ်မႃးတႄႉ ပေႃႈမႄႈၵေႃႈ ၵႃႈၶဝ် ၸိူဝ်းယၢမ်ႈဢႃးထုၵ်ႇတႄႉ ဢၼ်ႁႆႈၵေႃႈ ၶႅၼ်းမီးယူႇဢေႃႈ။ မၼ်းၸၢင်ႈမီး ၽြႃးပဵၼ်ၸဝ်ႈႁေႃးဝႃႈ ပရိၵီႇဝ ထမ်ႇမတေႃးၼႆႉ မႃးတေႃးလူးသေ ဝိပသ်သၼႃႇ 40 ၼၼ်ႉၼေႃႈ၊ ဝိပသ်သၼႃႇ 40 ၼၼ်ႉ သမထ 40 ဝိပသ်သၼႃႇ 40 ပဵၼ်တေႃး 40 ၼၼ်ႉယဝ်ႉ။ ၵွပ်ႈသင်လႃႇၼၼ်ႉၼႆ မၼ်းႁႆႈၼၼ်ႉ သင်ဝႃႈမၼ်းၶူဝ်လႃႇ ဝႃႈၼႆ ၵွပ်ႈပိူဝ်ႈဝႃႈ တြႃးၼၼ်ႉၵေႃႈ တုမ်ႉတိူဝ်ႉလိူဝ်ႉသႂ်ႇၵႃႈတီႈ ၼႂ်းႁူဝ်ၸႂ်မၼ်းၼၼ်ႉယဝ်ႉ။ ဢမႃႇသတိတြႃး ဢၼ်တူၺ်းၼိူဝ် ၵႃႇယဝေႇတၼႃႇ စိတ်ႉတထမ်ႇမၼႆႉ ပေႃးတူၺ်းဢၼ်ၼႆႉလူးၵွၼ်ႇဝႃႈ ၽႃႇဝၼႃႇ ၼႃႇမ ၽႃႇဝၼႃႇ မိတိ ဢၼ်ဝႃႈ ၽႃႇဝၼႃႇ ၽႃႇဝၼႃႇ ဝႃႈၼႆသမ်ႉ ပေႃးဝႃႈ ဢမ်ႇတူၺ်းသတိပထၢၼ်ႇတြႃးသီႇပႃးၼၼ်ႉ ၼတ်ႉထိမသိ တင်းပႆႇမီး ပႆႇၸႂ်ႈၽႃႇဝၼႃႇလူးၵွၼ်ႇ။ ႁႃႉ ပေႃးပႆႇတူၺ်းၼိူဝ် ၵႃႇယဝေႇတၼႃႇ စိတ်ႉတထမ်ႇမၼၼ်ႉ ပႆႇၸႂ်ႈၽႃႇဝၼႃႇ။ ဢိတိတၼ ထုၵ်ႇၸဝ်ႈ ၵွပ်ႈပိူဝ်ႈၼင်ႇၼၼ်လႄႈ ၵိၼ်ႇၸိ ထမ်ႇမင်ႇ တသုင်ႇ တၶုတေႃး သတိပထၢၼ်ႇတြႃးၵေႃႈ သတိပထၢၼ်ႇတြႃး သေသမ်ႇသေပိူင်ၼိုင်ႈၼၼ်ႉ မၼႃႇတိၵႃႇတပင်ႇ ၼရုံးတိုၼ်းၼၢတ်ႈဢီႈ လီသႂ်ႇၸႂ်သႂ်ႇၶေႃးယဝ်ႉ။ ႁဵတ်းႁိုဝ်သႂ်ႇၸႂ်သႂ်ႇၶေႃးလႃႇ ပေႃးၼႆၸိုင် ဢေႃႈ တီႈမိူင်းသၢတ်ႇႁဝ်းၼႆႉတႄႉ ၵွပ်ႈပိူဝ်ႈတိုၵ်ႉတႃႇၵမ်ႇမထၢၼ်း ပႆႇမီးၼႆလႄႈ တီႈၸၢင်ႈၼႄၵၼ် တႄႉတႄႉဝႃႈဝႃႈၼႆၵေႃႈ ပႆႇၸၢင်ႈၼေႃႈ။ ၵေႃႈၶုၵ်းၸႂ်လႆႈဢၼ် သတ်ႉထႃးႁဝ်းၸဝ်ႈ မၼ်းၶႂ်ႈလိူဝ်ဝၢၼ်ႇၶဝ်ၼေႃႈ၊ ၶုၵ်းၸႂ်လႆႈၸိူဝ်းယၢင်ႈၵႂႃႇဢႃးထုၵ်ႈ တီႈမိူင်းတူၼ်မႃးၼၼ်ႉၵူၺ်း ၼႆလႄႈ ၵမ်ႈၽွင်ႈ ၸိူဝ်းပႆႇယၢမ်ႈဢႃးထုၵ်ႈၵေႃႈ တေပႆႇပွင်ႇၸႂ်ၵႂႃႇၼႃႇ။ ၼႆယဝ်ႉ ဢၼ်မၼုသ်သၢင်းသၢတ်ႈၸႂ်ႁေလႄႈ မၢတ်ႈတွင်းယူႇ ဢမၢတ်ႈသတိတြႃးၼၼ်ႉ ရုပ်ႈတြႃး ၼၢမ်ႇတြႃး ႁူႉၸၵ်းမႃးလီလီငၢမ်းငၢမ်း ဢၼ်ၼၼ်ႉၸိုင် ပဵၼ်ဝိပသ်သၼႃႇၵမ်ႇမထၢၼ်းတြႃး ဢၼ်ဢယွင်ႇ သႃႇသၼႃႇၽြႃးပဵၼ်ၸဝ်ႈ ဝႆႉပၼ်ႁဝ်းႁူႉၸၵ်း ရုပ်ႈထၢတ်ႈၼၢမ်ႇထၢတ်ႈၼၼ်ႉဢေႃႈ လႅင်းၽွင်ႇမႃးၼႂ်းႁူဝ်ၸႂ်ႁဝ်းယဝ်ႉ၊ လႅင်းၽွင်ႇပေႃႇမႃးၼႂ်းႁူဝ်ၸႂ်ႁဝ်းၼၼ်ႉယဝ်ႉ။ ၵွပ်ႈၼၼ်လႄႈ ၵွပ်ႈၼၼ်လႄႈ ၸင်ႇဝႃႈ ၵၢၼ်ၼႂ်းတႃႇလွတ်ႈၼႆႉ ႁဝ်းလူဝ်ႇၶတ်းၸႂ်ၵျူဝ်းၸႃးယဝ်ႉ။ ပေႃးႁၵ်ႉတူဝ်ၸႂ်ႁဝ်းၸဝ်ႈၵဝ်ႇမၢၼ်ႇမၢၼ်ႇ ႁၵ်ႉတူဝ်ၸႂ်ႁဝ်းတႄႉတႄႉမၢၼ်ႇမၢၼ်ႇ ပေႃးၼႆၸိုင် ၼႂ်းဢယွႆႇသၢမ်ထၢၼ်ႈၼၼ်ႉ လူဝ်ႇၶတ်းၸႂ်ၵျူဝ်းၸႃး ႁႂ်ႈမၼ်းလႆႈႁဵတ်းၵႂၢမ်းၽႂ်မၼ်း၊ ဢမ်ႇတၼ်းၶိုတ်းႁူဝ် ဢမ်ႇတၼ်းၶိုတ်းႁၢင်၊ ဢမ်ႇတၼ်းၶိုတ်းၵၢင် ဢမ်ႇတၼ်းၶိုတ်းပၢႆ။ ပေႃႈမႄႈဢွၵ်ႇၵႃႈတင်းလၢႆ ႁဝ်းၶဝ်လူဝ်ႇၶတ်းၸႂ်ၵျူဝ်းၸႃးၵၼ်ယဝ်ႉ။ မိူဝ်ႈၵွၼ်ႇၼႆႉ ႁဝ်းၸဝ်ႈၵေႃႈ ဢမ်ႇႁူႉၵဝ်ႇ ႁေႃးတြႃးမႃး ဢဝ်ၼမ်ႉၸွၼ်ႇၵေႃႈဝႃႈၼေႃႈ၊ သဵင်ႁဝ်းၵေႃႈလီ မိူဝ်ႈႁဝ်းၼုမ်ႇႁဝ်းလဵၵ်ႉတႄႉ တြႃးၼႆႉၵေႃႈ ႁေႃးပႅတ်ႈမဵဝ်းၼိုင်ႈ၊ ထိုင်မႃးတေႃႈလဵဝ်ၼႆႉ လႆႈပွင်ႇၸႂ် ဢမ်ႇပွင်ႇၸႂ်ၵေႃႈ ဢမ်ႇႁူႉ ႁေႃးပႅတ်ႈမဵဝ်းၼိုင်ႈ။ ၵုမ်ႇၶႂ်ႈဝတ်ႉထုထၢၼ် သိုပ်ႇပိုၼ်း ဢၼ်ၼၼ်ႉဢၼ်ၼႆႉယူႇ ႁဵတ်းၼႆၼၼ်ႉတႄႉ တေႃႈလဵဝ်မၼ်းၶႂ်ႈသမ်ႉဢဝ်ႁၢႆၵႂႃႇၼႆႉ ဢမ်ႇပေႃးၸၢင်ႈၶႂ်ႈသင်ယဝ်ႉ။ ပေႃးၼႆ ပေႃးႁၵ်ႉတူဝ်ၸဝ်ႈၸဝ်ႈၵဝ်ႇၼႆ လူဝ်ႇၶတ်းၸႂ်ၽႂ်းၽႂ်း ၸူဝ်ႈႁဝ်းပႆႇတၢႆၼႆႉ လုၵ်ႈလၢၼ်ၵၢင်ၸဝ်ႈႁဝ်းလႄႈသင် ပီႈႁဝ်းၼွင်ႉႁဝ်းလႄႈသင် ၼႆႉ ပေႃးတေလႆႈတြႃးလီလီၼၼ်ႉ ဢတ္တၼေႇ ၸေႇ ပိယံ ၸယ ရက္ခိယၼံ တုရက္ခိတံ တေၼ မိယတရယၼံ ပတိသက္ခေယ ပန္တိတေႃး ၼႆ။ ႁဝ်းမၼ်းၸဝ်ႈဝႃႈၵေႃႈ ဢမ်ႇၵႃး ၽြႃးမၼ်းၸဝ်ႈဝႃႈၸိူင်ႉၼၼ်ၼႃႇ။ ပေႃးႁၵ်ႉတူဝ်ၸႂ်ႁဝ်းတႄႉၵေႃႈၼႆၸိုင် ဢတ္တၼံ မိမိၵေႃႈ ပိယံ ၸိၶေၼ ရိႁုယေ ၸေႇ ၸိၺိယ ၵေႇ တိရိၸိဢၼ် ၼင်ႇ ထူဝ်း မိမိၵူဝ်ႇၵူဝ်ႇ တုရၵ်ႉၶိတံ ၵွင်ႉၸေႃႇ ၸွင်ႇသဝႃႇတိၵေႃႈ ၵတဝႃႇ ပိ ရၵ်ႉၶိယ ၸွင်ႇယႃႇ တုရၵ်ႉၶိ ပၼ်ႇတိတေႃး ပိယ သိမံ ပိမုၵ တေၼင်ႇ ဢယွႆႇတူၼ်မႃးတူၺ်းတူၺ်း တိရိထႃႇၼံ ပၸုလၵ်ႉၶုတေႃးပတိ တေၼင်ႇ ဢယွႆႇတူၼ်မႃးတူၺ်းတူၺ်း ဢေႇယ ပရယႃႇၼံ တပႃႇပႃႇတေႃး ဢယွႆႇတူၺ်းပၢတ်ႇလႄႈ ပတိသၵ်ႉၵေႇယ ၼွင်ႇလႃႇမႄႈၽေး ၵတိၵေႃႈ ဝေႇဝေႇ ၵႃႈၸိူဝ်းတဵင်ႈ တုၵ်ႉတဵင်ႈသိင်ႇ ၸႃႇယႃႇတႃႇလိင်ႇဢတိ ၼႆႉ ၽြႃးပဵၼ်ၸဝ်ႈႁေႃးတွင်းဝႃႈ ဢတ္တၼံ တီႈတူဝ်ၸဝ်ႈၵဝ်ႇၼၼ်ႉ ပိယံ ၵဝ်ႁၵ်ႉမၼ်းလူး ဝႃႈၼႆ။ ၽႂ်ၵေႃႈႁၵ်ႉတူဝ်ႁၵ်ႉၸႂ်ယဝ်ႉ။ ဢတ္တပိမံ ဢတ္တပိမံ ၼတ်ႉထိ ဢၼ်ႁၵ်ႉႁေတူဝ်ၸဝ်ႈၵဝ်ႇၼၼ်ႉ မီးဝႃႈၼႆ။ ပေႃးႁဝ်းႁၵ်ႉမၼ်းတႄႉ ႁဝ်းတေႁဵတ်းႁိုဝ် ၵိၼ်ၶဝ်ႈပၼ်မၼ်းၼမ်ၼမ် ၵိၼ်ၽၵ်းပၼ်မၼ်းၼမ်ၼမ်ၼႆႉ တိုဝ်းလွင်ႈတီႈႁူၶမ်းလူင်ပၼ်မၼ်းၼႆႉ ဢဝ်ၶူဝ်းပၢင်ႇၵွၵ်ႇလူင်မႃးမၢႆႇပၼ်မၼ်းၼႆႉ ၸဝ်ႈတေႁဵတ်းႁိုဝ် လုၵ်ႈမုၼ်ပၼ်မၼ်းၼႃၼႃႁိုဝ် တေႁဵတ်းႁိုဝ်ပၼ်မၼ်းၼႆႉ ႁၵ်ႉတူဝ်ၸႂ်။ မဵဝ်းၼၼ်ႉ ၶႅၼ်းတင်းၵိလေႇသႃႇၵိုၼ်းဝႆႉ ဢမ်ႇလႆႈဝႃႈႁၵ်ႉတူဝ်ၸႂ်ၵူၺ်းဝႃႈၼေႃႈ။ ယူႇႁဵတ်းႁိူၼ်းပၼ်မၼ်းၶႅမ်ႉၶႅမ်ႉၼႆႉ ယူႇပၼ်မၼ်းၵျေႃႇၵျေႃႇၼႆႉ ႁဝ်းတေဝႃႈလီၸႂ် ႁၵ်ႉမၼ်းႁိုဝ်တူဝ်ၸႂ်ၼႆႉ ပႆႇၸႂ်ႈဝႃႈႁၵ်ႉတူဝ်ၸႂ်ႁဝ်းဢႃႈ။ ႁဵတ်းသင်ဝႃႈပႆႇႁၵ်ႉလႆႈၼႆ ႁဝ်းမေႃဢုပ်ႇဢၢပ်ႈၽပ်းပႅတ်ႈတၢင်းၵႂႃႇ ဢပႄႇလေးပႃး သဵၼ်ႈတၢင်းတေထူပ်းၺႃးမၢၵ်ႈၺၢၼ်ႇၽူဝ်ႇၺၢၼ်ႇ သဵၼ်ႈတၢင်းတေလႆႈၼိပ်ႉပၢၼ်ႇၼၼ်ႉ ႁဝ်းဢမ်ႇၵၢႆႇၶူဝ်ပၼ်မၼ်းလႄႈ ပႆႇလႆႈဝႃႈၵူၼ်းႁၵ်ႉတူဝ်ၸႂ်ႁဝ်းၸဝ်ႈၵဝ်ႇ ယဝ်ႉဝႃႈ ၼင်ႇတီႈတူဝ်ၸႂ်ႁဝ်းၸဝ်ႈၵဝ်ႇၼၼ်ႉ ပေႃးဝႃႈႁဝ်းႁၵ်ႉမၼ်းတႄႉ ပေႃးၼႆၸိုင် တုရၵ်ႉၶိတံ ၵွင်ႉၸေႃႇ ၸွင်ႇသဝႃႇတိၵေႃႈ ႁဵတ်းလႆႈပႂ်ႉထိင်းမၼ်းဝႃႈ တူဝ်ၸႂ်ႁဝ်းၼႆႉ ႁဵတ်းႁိုဝ်ပႂ်ႉထိင်း ပေႃးၼႆၸိုင် ပေႃးႁၼ်ၵေႃႈႁၼ်ယဝ်ႉ ပေႃးယိၼ်းၵေႃႈယိၼ်းယဝ်ႉ ပေႃးမဵၼ်ၵေႃႈမဵၼ်ယဝ်ႉ ထိင်းၸွမ်းၵႃႇယဝေႇတၼႃႇ ၸိူဝ်းၼႆႉ ဢႃႇယုႁူၵ်းပႃး ၸႂ်ၶိုၼ်ႈလင်သူပ်းတူဝ်ၸႂ် ၸိူဝ်းၼၼ်ႉ မၢတ်ႈၸွမ်းၼႆႉ ႁဝ်းထိင်းတူဝ်ၸႂ်ႁဝ်းယဝ်ႉ။ ပေႃးႁဝ်းဢမ်ႇထိင်းမႂ်းၼႆၸိုင် တၢႆလေႃးၽ ၼႃႇယုင်ႇ တေႃးသ ၸဵတ်းတၢႆ ၸဵတ်းတၢႆ မတိၵ မေႃးႁ။ ပေႃးယိၼ်းသႃႇၸႂ် တီႈတႃ တီႈႁူ တီႈၶူႈၼင် ၸႃႉမဵဝ်းၵႂႃႇၼႃႇယုင်ႇႁူၵ်းပႃး ပေႃးယိၼ်းသႃႇၸႂ်ပဵၼ်လေႃးၽ ပဵၼ်ဢၵုသူဝ်ႇ ပႅတ်ႇသဵၼ်ႈယဝ်ႉ။ ပေႃးယိၼ်းၼႃႇၸႂ် ဢၼ်ၵဵပ်းတင်းသဵင်ႈၼၼ်ႉ ပဵၼ်တေႃးသ မူႇသွင်သဵၼ်ႈယဝ်ႉ။ ပဵၼ်ယူႇလႄႈ ဢမ်ႇႁူႉၼၼ်ႉ မၢတ်ႈတွင်းႁၢမ်ႈပဵၼ်မေႃးႁ မူႇသွင်သဵၼ်ႈ မႃးပွင်ႇဢၼ်ပဵၼ်ဢၵုသူဝ်ႇ 12။ ဢသုသေႇ 12 ၼၼ်ႉ မၼ်းၵႂႃႇပွင်ၵၼ်လႄႈ ၵႂႃႇပွင်ၵႂႃႇတီႈငၢႆး ပတိၸ်ႉသၢၼ်ႇ ၽူႈမူမႃ မူၵႂၢႆး မူၵႆႇဢွၼ် ဢသုသေႇ ဢွၼ်ၵႂႃႇၵၼ်ၼၼ်ႉ လွၼ်ႉလွၼ်ႉၼၼ်ႉ ဢၼ်ၼႆႉ သႃႇယႃႇ ၵျႃႉၵျူဝ်ႇၵူႈတင်းမူတ်းတင်းသဵင်ႈၼၼ်ႉ ပဵၼ်ၸႃႉဢၵုသူဝ်ႇ ၵွႆးၵွႆးဢႃႈ။ ပေႃးႁဝ်းႁၵ်ႉမၼ်း ပေႃးၼႆ တေလႆႈပႂ်ႉထိင်းဢႃႈ။ ပေႃးပႂ်ႉထိင်းဢဝ် သတိပထၢၼ်ႇတြႃး တွင်းသႂ်ႇ တွင်းသႂ်ႇ ပေႃးၼႆၸိုင် လူဝ်ႇဝႃႈ ၵူၼ်းႁၵ်ႉတူဝ်ၸႂ်ယဝ်ႉဢႃႈ။ တဵင်ပၼ်တိၵျေႃႇ သင်ဝႃႈ ပေႃးႁဝ်းလၵ်းလႅမ် ႁဝ်းမီးၺၢၼ်ႇပိင်ႇၺႃႇ ၽူႈယိင်း ၽူႈယိင်းလၵ်းလႅမ် ၼိုင်ႈမႃႇ ၵူၼ်းၸၢႆးမီးၺၢၼ်ႇပိင်ႇၺႃႇတႄႉ ပေႃးၼႆၸိုင် တဵင်ၼၢင်း ဢယွႆႈတူဝ်မႃး တူဝ်တူၺ်း ၼႂ်းဢယွႆႈသၢမ်ၶၼ်ႈ ပထမဢယွႆႈ ဒုတိယဢယွႆႈ တတိယဢယွႆႈ။ ဢယွႆႈၼႆႉၵေႃႈ ၵႂၢမ်းၼၼ်ႉ ၼႂ်းပထမပၢၼ်သႅၼ်း ဒုတိယပၢၼ်သႅၼ်း တတိယပၢၼ်သႅၼ်း သႅၼ်းတိုၵ်ႉ သႅၼ်းတိုၵ်ႉၼုမ်ႇ သႅၼ်းပၢၼ်ၵၢင် သႅၼ်းထဝ်ႈ သႅၼ်းပၢႆ ၼႂ်းသၢမ်ၶၼ်ႈတူဝ်ၼႆႉၸိုင် ဢိၺ်ႇၺတရၺ်ႇၺႃႇၼင်ႇ တပပတေႃး ဢယွႆႈတူဝ်ပၢတ်ႇလူင် ၼႂ်းသီႇပၢၼ်သႅၼ်း ပၢၼ်သႅၼ်းၼိုင်ႈ ဝႃႈၼႆၸိုင် ပတိၸၵေႇယ ၼွင်ႇလႃႇမႄႈၽေး ၵတိယေႇဝေႃး၊ ၼွင်ႇလႃႇမႄႈၽေး ၵတိယေႇဝေႃး၊ ဝေႇဝေႇရၸူဝ်ႇတိ တုပိင်ႇ သိလိင်ႇ ၸယတႃႇလိင်ႇတိ။ ၼွင်ႇလႃႇမႄႈၽေးဝႃႈ ပႃႈၼႃႈၼႆႉ တေမႃးၽေး၊ ၽေးတေမႃးပႃႈၼႃႈ၊ ၽေးသင် တေမႃးပႃႈၼႃႈ။ ပေႃးပတိသၼ်ႇထေႇတႄႇယဝ်ႉ ပေႃးၼႆၸိုင် တၢင်းတၢႆၼႆႉ ၸင်ႇၶႂ်ႈလႆႈၵၢင်ႉ။ သူၵဝ်ႁဝ်းႁႃး တေႃႈလဵဝ်ၼႆႉ တဵမ်တြႃးၼႃႇ ပရိသၢတ်ႈႁဝ်းၶဝ် ဢိၵ်ႇၵႃႈႁဝ်း မုၼ်ၸဝ်ႈၵေႃႉႁေႃးပၼ်ၼႆႉ ၸွင်ႇႁဝ်းလႆႈဝႆႉ ၶၼ်ႇထႃႇႁႃႈပႃး။ တင်ႈတႄႇသၼ်ႇထေႇၼႆႉ ၸွင်ႇႁဝ်းတႄႇယဝ်ႉ ဝူၼ်ႉၶိုၼ်းတူၺ်းၵၼ်ၼႆႉ ၵႃႈပဵၼ်တူဝ်တႄႇသၼ်ႇထေႇသီႇပႃး ၸရႃႇ ပူႇၸ တၼ်ႇတေႇရတ ဢေႃးပပႃႇတိၵ ဢၼ်ႇတၸ တင်းသဵင်ႈၼႆႉၸိုင် တၢႆမႅၵ်ႈမႅၵ်ႈ။ ဝႄႈႁိုဝ်ၵေႃႈ ဢမ်ႇလွတ်ႈလႆႈယဝ်ႉ၊ ယူႇၵႃႈလႂ်ၵေႃႈ ဢမ်ႇလွတ်ႈလႆႈ၊ ယူႇၼႂ်းၵွင်းၵၢင်ႇၵၢင်ႁၢဝ်ၵေႃႈ ဢမ်ႇလွတ်ႈလႆႈ၊ ယူႇၼႂ်းၼမ်ႉၼႂ်းလိၼ် ၶုတ်းလိၼ်ယူႇၵေႃႈ ဢမ်ႇလႆႈယဝ်ႉ၊ ၼီယူႇၼႂ်းၵွင်းၵၢင်ႇႁၢဝ်ၵေႃႈ ဢမ်ႇလႆႈ၊ ယူႇၵႃႈလႂ်ၵေႃႈ ဢမ်ႇလွတ်ႈလႆႈယဝ်ႉ။ ၼႆ ပတိၸၵေႇယ ၼွင်ႇလႃႇမႄႈၽေး ၵတိယေႇဝေႃး လႃႇမႄႈ ၽေးတေမႃးပႃႈၼႃႈၼႆႉၸိုင် မိူၼ်ၸိူင်ႉဝၼ်းမိူဝ်ႈၼႆႉ ၵၢင်ဝၼ်းပေႃးတူၵ်းယဝ်ႉ ပေႃးၶမ်ႈပေႃးလိုၵ်ႉမႃးယဝ်ႉ တေႃႈလဵဝ် 8 မူင်း ပေႃးၸမ်တေၶႂၢႆးယဝ်ႉ၊ 8 မူင်း ပေႃးၸမ်တေၶႂၢႆးယဝ်ႉ။ ၼွၼ်းပႆႇၵႃႈႁိုဝ် ၵမ်းမိူင်းၵူၼ်းလႅင်းယဝ်ႉ၊ သမ်ႉပေႃးမိူင်းၵူၼ်းလႅင်းယဝ်ႉ ၼႆလႄႈ သဵင်ႈထႅင်ႈၶိုၼ်းၼိုင်ႈၵေႃႈ ၸမ်တၢႆမႃးထႅင်ႈၶိုၼ်းၼိုင်ႈယဝ်ႉ။ သဵင်ႈထႅင်ႈၼႃႇရီႇၼိုင်ႈၵေႃႈ ၸမ်တၢႆမႃးထႅင်ႈၼႃႇရီႇၼိုင်ႈယဝ်ႉ။ သဵင်ႈထႅင်ႈဝၼ်းၵေႃႈ ၸမ်တၢႆမႃးထႅင်ႈဝၼ်းၼိုင်ႈယဝ်ႉ။ တၢင်းတၢႆၼႆႉ ၸမ်မႃးတိၵ်းတိၵ်း ၸိူင်ႉၼင်ႇၼႆလႄႈ ႁဝ်းသမ်ႉပႆႇတိုၼ်ႇတူဝ်ႁဝ်း တြႃးဢၼ်တႃႇလွတ်ႈၼၼ်ႉ ႁဝ်းပႆႇလႆႈ ပေႃးၼႆၸိုင် ပႆႇၵေႇၼပ်ႉၸႂ် ပႆႇၵေႇၼပ်ႉၸႂ် ပဵၼ်ၵႃႈယူႇၶုၼ်ၵူၼ်းဢေႇၸၢတ်ႈလႆႈ ႁဝ်းပႆႇလႆႈတီႈပိုင်ႈဢိင်တႄႉတႄႉဝႃႈဝႃႈ ပေႃးၼႆၸိုင် ယႃႇပေၼႅတ်ႈပေႃးပဵင်းပေႃးၸႂ်ၽႂ်မၼ်းၼေႃႈ။ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ပေႃးၶတ်းၸႂ်ၵျူဝ်းၸႃးႁႃ ပေႃးၼႆၸိုင် တြႃးၶွတ်ႇတြႃးၺၢတ်ႈ တြႃးလွတ်ႈၵႃႇရပႄႇလေးပႃး တြႃးထူပ်းၺႃးမၵ်ႉၺၢၼ်ႇၽူဝ်ႇၺၢၼ်ႇ တြႃးလႆႈၼိပ်ႉပၢၼ်ႇၼၼ်ႉ မၼ်းလႆႈယူႇမၢၼ်ႇမၢၼ်ႇ ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈႁေႃးဝႆႉပၼ် သုၽၢတ်ႈၼႆႉ လီငၢမ်းငၢမ်းယူႇယဝ်ႉယဝ်ႉ။ ဢဝ်သႂ်ႇၸႂ်သႂ်ႇၶေႃးၽႂ်မၼ်းသေ ပႆႇလႆႈသေတႃႉၵေႃႈ ၸိူဝ်ႉမၵ်ႉၸိူဝ်ႉၽူဝ်ႇဢၼ်ဝႃႈၼၼ်ႉ မၼ်းတေတူၵ်းမႃး မၼ်းတေတူၵ်းမႃးၼႂ်းတူဝ်ၼႂ်းၸႂ်ႁဝ်းၼႆႉ။ ပေႃးၸိူဝ်ႉမၵ်ႉၸိူဝ်ႉၽူဝ်ႇၼၼ်ႉ တူၵ်းမႃးယဝ်ႉဝႃႈၼႆ ၼႂ်းပထမၽဝႁဝ်းၵေႃႈလႄႈ ႁဝ်းပႆႇလႆႈမၵ်ႉၽူဝ်ႇၼိပ်ႉပၢၼ်ႇၶျၢမ်းသႃႇၼႆတႃႉၵေႃႈ တုတိယၽဝၼၼ်ႉ မၼ်းၵႂႃႇယဝ်ႉငရၢႆး။ ပေႃးႁဝ်းမီးၸိူဝ်ႉမၵ်ႉၸိူဝ်ႉၽူဝ်ႇ ႁူႉၸၵ်း ယုၵ်ႉၼၢမ်ႇတြႃးလီလီငၢမ်းငၢမ်းယဝ်ႉ မၼ်းၵႂႃႇငရၢႆး။ တုတိယၽဝဢၼ်ဝႃႈၼၼ်ႉ ၵႆသင် ပထမၽဝႁဝ်းၼႆႉ ၸမ်တၢႆၼႃႇယဝ်ႉ ၼွင်ႉလၢၼ်ၼႆႉ ၽီၼႆႉ ၽီတၢႆၼႆႉ ပေႃးၸမ်ႁဝ်းၼႃႇယဝ်ႉယဝ်ႉ။ ဝၼ်းၵႆႈမိူဝ်ႈၵႆႈၼၼ်ႉဝႃႈ ၵေႃႉၼၼ်ႉတၢႆ ၵေႃႉၼႆႉတၢႆ ဢဝ်တင်းလဵင်ႉၵွင်းၼႆႉ ၵႃႈလႂ်ၵေႃႈဝႃႈ ၵူၼ်းတၢႆဢွၼ်ႇၼႆႉ မိူဝ်ႈဝႃးၼၼ်ႉ ဝႃႈၼၼ်ၼႃႇ ၸိူင်ႉၼၼ်ၼၼ်ႉ ၼၼ်ႉ ၵႂႃႇမိူဝ်ႈလႂ်ၵေႃႈ မီးၵူၼ်းတၢႆတႃႇသေႇ ႁဝ်းမုၼ်ၸဝ်ႈ ႁဝ်းမုၼ်ၸဝ်ႈပႃႇႁဵဝ်ႈ ၵေႃႈယူႇၵဵင်းတုင်ၼႆႉ ပဵၼ်မုၼ်ၸဝ်ႈပႃႇႁဵဝ်ႈ ပႃႇႁဵဝ်ႈႁွပ်ႈၵႅတ်ႉ ပေႃးၵူဝ်ၵဵတ်ႇၸိူင်ႉတၵႃႇ ၶႃႈၼႆႉ ၽႂ်ဢမ်ႇႁတ်းမိူဝ်းဢႃးထုၵ်ႇယူဝ်ႉ မႄႈႁူႉႁွမ်မႃးဝႆႉ ၵူဝ်ႁင် မိူဝ်းဢႃးထုၵ်ႇၵေႃႈၼေႃႈ လူဝ်ႇၵျွင်းၸမ်ပႃႇႁဵဝ်ႈၼႃႇ ဢိင်ႁူၺ်ႈထူမ်ႇၼမ်ႉလၢင်း ထိုင်ၶုၼ်ၵူၼ်းတၢႆယူႇ ႁဝ်းယူႇတႄႉ ႁဝ်းၸဝ်ႈတႄႉ မၼ်းပႃႇႁဵဝ်ႈဝႆႉယဝ်ႉၼေႃႈ။ ႁၼ်ၵူႈဝၼ်းၼႆႉ ၵူၼ်းႁၢမ်ထၢင်ႇၼႆႉ ၵူႈဝၼ်းပေႃးဢမ်ႇလီဝႃႈယဝ်ႉ လီၵူဝ်ဝႆႉ ဝႃႈၼႆ။ ၽိူဝ်ႇတူၺ်းတူၺ်း ဢမ်ႇလီၵူဝ်သင် ၸွင်ႇႁဝ်းပဵၼ်တူဝ်တၢႆၵေႃႈ ဢမ်ႇၵဝ်ႇ ဢမ်ႇၵူဝ်ဢိတ်း။ ယိၼ်းပွင်ႇယူႇယဝ်ႉ။ ၸမ်တၢႆမႃးတိၵ်းတိၵ်းယဝ်ႉ ၸမ်တၢႆမႃးတိၵ်းတိၵ်း ၼႆ ပေႃးတၢႆၼႆၵေႃႈ ၼႂ်းတုတိယၽဝမႃးၼႃႇ ယႃႇပေႁႂ်ႈလႆႈၵႂႃႇငရၢႆးၼႆႉ လူဝ်ႇပိၵ်ႉပဵၼ်ႇ ဢိုတ်းဢတ်း ႁပ်းပႅတ်ႈတၢင်းၵႂႃႇ ပႄႇလိပႃးႁေ ႁႂ်ႈလႆႈၶၢႆႉၽုင်မၼ်း။ ပေႃးၶၢႆႉၽုင်ထႅဝ်ၵႂႃႇ ၼႂ်းမိူင်းၽီ ၸတုမႃႇယိတ်ႈ ၶိုၼ်ႈမိူဝ်းၼိူဝ်ၼၼ်ႉ ၼႆၵေႃႈၶႅၼ်း ပေႃးယၢၵ်ႇၽႂ်တေၶႂ်ႈလႆႈ ၼႂ်းမိူင်းၽီၼၼ်ႉ ပေႃးၶႂ်ႈလႆႈ ပဵၼ်ၸႂ်လေႃးၽ ယိၼ်းသႂ်ႇ ယၢၵ်ႇၵျႃႉၵဵပ်း မိူဝ်ႈၵႆႈၼၼ်ႉယဝ်ႉ။ ပေႃႈမႄႈတၵႃႇယိင်းၸၢႆးၶဝ် ယၢမ်းလႆႈႁဵတ်း လႆႈႁဵတ်းသၢင်ႈႁၢင်ႈပွင် ၵၢၼ်လီၵွင်းမူႉ ၵုသူဝ်ႇ တႃႇၼ သီႇလ ၸိူဝ်းၼၼ်ႉ ပေႃးၼႆၵေႃႈ ၶႂ်ႈလႆႈလူႇလႆႈတၢၼ်း လႆႈသၢင်ႈႁၢင်ႈပွင် တေႃႈလဵဝ်ၼႆႉ ႁႂ်ႈလႆႈပူၼ်ႉၼႂ်း ၸႃႇတိ ၸရႃႇ ပျႃႇထိ မရၼ ႁႂ်ႈလႆႈၼိပ်ႉပၢၼ်ႇ ၽႃႇတိၵတိ ယဵၼ်သေၵမ်းလူၺ်ႈတီႈၶႃႈ။ ၶႃႈၼႆႉ ၽႂ်ၽႂ်သေၵမ်းလူၺ်ႈတီႈၶႃႈ သူးတွင်းၼင်ႇၼႆ။ ၵူၺ်းၼႃႇ ဝိတူဝ်ႇမႃးထႅင်ႈၼႃႇ ၵူၺ်းၵႃႈ ၸူဝ်ႈၶႃႈ ပႆႇႁွတ်ႈပႆႇထိုင် မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼၼ်ႉ ပဵၼ်ၵႂႃႇ ၽဝၽီ ၽဝ တၢင်းပဵၼ်ၼႃႇ သင်ႇသႃႇရဝၼ်း လိုၼ်းမိူဝ်းၼႃႈၼၼ်ႉ ၵွႆးသူးတွင်းထႅင်ႈၼမ်ၼမ်။ ၼႂ်းမႁႃႇပသႃႇတ လေးပႃး လီပိူင်ပိင်ႇၺႃႇသိၶဝ်ၼင်ႇၵဝ်ႇ ၼင်ႇပိင်ႇၺႃႇသိၶဝ်ႁဵတ်းမႃးၼၼ်ႉ လီႁဵတ်းၸွမ်း တီႈတႄႉမၼ်းတႄႉ ၵႃႈတီႈၼႂ်း ပရမတ်ႉထ မၼ်းသူႇသႃႇၼၼ်ႉ ၼႄဝႆႉဝႃႈ ၵႃႈပဵၼ်ၵူၼ်းသူးတွင်း ၶႂ်ႈလႆႈမိူင်းၵူၼ်းမိူင်းၽီ သူးတွင်း ၸိူဝ်းၼၼ်ႉ လီပဵၼ်ၵူၼ်း ၺႃႇၼဝိပယုတ်ႉ ၼႆဝႃႈ မၼ်းၸႂ်ႈၺႃႇၼသမ်ႇပယုတ်ႉ ဝႃႈၼၼ်။ ၼႂ်းပရမတ်ႉထ မၼ်းသူႇသႃႇၼၼ်ႉ ႁေႃးဝႆႉၸိူင်ႉၼၼ်ယဝ်ႉၼႆ။ ၺႃႇၼဝိတမ်ႇပယုတ်ႉ ဢၼ်ဝႃႈၼၼ်ႉ ၶႂ်ႈလႆႈပူၼ်ႉလူၺ်ႈတုၵ်ႉၶ လႆႈၽႅဝ်ၼိပ်ႉပၢၼ်ႇ ၽႃႇတိၵတိ ယဵၼ်သေၵမ်းလူၺ်ႈတီႈၶႃႈၼႆ ၺႃႇၼတမ်ႇပယုတ်ႉ မဵဝ်းၼိုင်ႈဝႃႈ။ ၵမ်းၼႆႉ ဢၼ်ၼၼ်ႉ ဢဝ်မႃးသတိတြႃး ဢၢႆႈတွင်း ယုၵ်ႉယဝ်ႉ ယိုၼ်ႈယဝ်ႉ ၶီႈယဝ်ႉ ယိုတ်ႈယဝ်ႉ မၼ်ႈယဝ်ႉ ယုၵ်ႉမႃးယဝ်ႉ ယိုၼ်ႈၵႂႃႇယဝ်ႉ လွင်းယဝ်ႉ ၸႃႉၵႂႃႇၼၼ်ႉၼႃႇ လွင်းမွၵ်ႇလွင်းပၢၼ်း ၸႃႉၵႂႃႇၼၼ်ႉၼႆၵေႃႈ ဢၼ်ၼၼ်ႉ ဢဝ်မႃးသတိတြႃး တွင်းလူၺ်ႈတူဝ်ၼႆႉၸႂ်ႈ ၺႃႇၼတမ်ႇပယုတ်ႉ ၼင်ႇၵဝ်ႇယဝ်ႉ ဢႃႈ ၼၼ်ႉၼေႃႈ။ လိူဝ်ၼႆႉလႄႈ ၵမ်းၼႆႉ တေၶိုၼ်းၽၢတ်ႇၵႂႃႇႁေ ၶိုၼ်းၵေႃႈၶိုၼ်းယဝ်ႉ မၼ်းထဝ်ႈ မၼ်းပေႃးႁေႃးၼမ်လႆႈ ႁေႃးၵႃႈၼၼ်ႉၵေႃႈ ပဵၼ်ၼမ်လူင်ၼမ်လၢင်ယဝ်ႉၼႆလႄႈ ၸင်ႇဝႃႈ ႁဝ်းလီႁႃဝႆႉၼႆႉ တႃႇလွတ်ႈ မၼ်းလွတ်ႈငၢႆႈၼႃႇ ႁႂ်ႈလႆႈဝိပသ်သၼႃႇၵမ်ႇမထၢၼ်းတြႃးၼႆႉ။ ပေႃးၼႆၸိုင် ဢိမိၼႃႇ ပၼၺႃႇၼေႇၼ တမ်ႇၼႃႇၵတေႃး ဝိပသၵေႃး ပုတ်ႉထၽႃႇတႃႇၼေႇ လတ်ႉထပႃႇတေႃး လတ်ႉထပတိထေႃး ၼိယတၵတိၵေႃး သုရသေႃးတႃႇပၼ်ႇၼေႃး ၼႃႇမႁေႃးတိ။ ဢိမိၼႃႇ ပၼၺႃႇၼေႇၼ ၺႃႇၼပႃႇၼေႇ တမ်ႇၼႃႇၵတေႃး ပိသုင်ႇမေႃး ပုၵ်ႉၵလေႃး ယေႃးၵီႇပၵေႃးလီ။ ပုတ်ႉထၽႃႇတႃႇၼေႇ မြတ်စွာဘုရား သာသနာတော်မြတ်ကြီး၌ လတ်ႉထပႃႇတေႃး ရသော သက်သာရာရှိသည်ဖြစ်၍၊ လတ်ႉထပတိထေႃး ရသော ထောက်စရာရှိသည်ဖြစ်၍၊ နိယတၵတိၵေႃး မြဲသောဂတိရှိသည်ဖြစ်၍၊ သုရသေႃးတႃႇပၼ်ႇၼေႃး ၼႃႇမ သုရသေႃးတႃႇပၼ်ႇ မည်သည် ဟောသည်ဖြစ်။ ဢၼၵ်ႉမၼ်းဝႃႈမႃးၼႂ်းဝိသုတ်ႉထိမၵ်ႉ ဝိသုတ်ႉထိမၵ်ႉ တေႇသၼႃႇတြႃးၼၼ်ႉ မေႃႁေႃးမႃးၸိူင်ႉ ဢိမိၼႃႇ ပၼၺႃႇၼေႇၼ ၺၢၼ်ႇတင်းသွင်ဢၼ်ဝႃႈ ၺၢၼ်ႇတင်းသွင်ဢၼ်ၸိူင်ႉႁိုဝ် ပေႃးၼႆ ရုပ်ႈၼၢမ်ႇၺၢၼ်ႇ တီႈၼိူဝ်ရုပ်ႈ တီႈၼိူဝ်ၼၢမ်ႇ ၼႆႉပဵၼ်ၵႂၢမ်းပႃႇလိလူး၊ ရုပ်ႈၼၢမ်ႇမၼ်းပႃႇလိလူး၊ ပႃႇလိဝႃႈ ၼႃႇမရူႇပ တႆးႁဝ်းဝႃႈ တူဝ်ၸႂ်။ မၢၼ်ႈၶဝ် ပေႃးဝႃႈၽၢႆႇမၢၼ်ႈၶဝ် ႁွင်ႉတူဝ်ၸိတ်ႉၵူၺ်းၶဝ်ယဝ်ႉ။ ဢၼ်ဝႃႈပႃႇ ဢၼ်ဝႃႈရုပ်ႈၼၢမ်ႇၼၼ်ႉ ပဵၼ်ၵႂၢမ်းပႃႇလိလူး။ ၼႆလႄႈ တီႈၼိူဝ်တူဝ်ၼိူဝ်ၸႂ်ၼႆႉ ပေႃးႁဝ်းႁူႉၸၵ်းမၼ်းလီ ႁဝ်းတူၺ်းလႆႈၵျၢင်ႉၵမ်ၼိူဝ်မၼ်းလီ လီငၢမ်းငၢမ်း ၸိူင်ႉၵျၢင်ႉမႃး သတိပထၢၼ်ႇၼၼ်ႉယဝ်ႉ ပေႃးၼႆၸိုင် ဝိပသ်သၵေႃး ယေႃးၵီႇပုၵ်ႉၵူဝ်ႇ ၵေႃႉၼၼ်ႉ ၵေႃႉဢၼ်တူၺ်းႁၼ်ၼိူဝ်ရုပ်ႈၼၢမ်ႇ ႁွင်ႉဝႃႈယေႃးၵီႇဝႃႈ။ ပေႃးမၼ်းပွႆႇဢမႃႇသတိယဝ်ႉ ပဵၼ်ယေႃးၵီႇထၢၵ်ႈဢၼ်ၼၼ်ႉ ယေႃးၵီႇထၢၵ်ႈဢေႃႈ။ ယိၼ်းဝႃႈ ယေႃးၵီႇထၢၵ်ႈၶဝ် ၶဝ်ၵေႃႈမီးၼမ်ယဝ်ႉ။ ဢၼ်ၼၼ်ႉ ထၢၵ်ႈဢွၵ်ႇမႃးယဝ်ႉ ယေႃးၵီႇထၢၵ်ႈ။ ပေႃးဝႃႈ တိုၵ်ႉတွင်းၼၼ်ႉ ပဵၼ်ယေႃးၵီႇယဝ်ႉ၊ တိုၵ်ႉမႃးတွင်းၼိူဝ်ဢမႃႇသတိ ပဵၼ်ယေႃးၵီႇယဝ်ႉ။ ပုတ်ႉထၽႃႇတႃႇၼေႇ ၼႂ်းသႃႇသၼႃႇလူင် ပုတ်ႉထၸဝ်ႈႁဝ်းၼႆႉ လတ်ႉထပႃႇတေႃး ႁဝ်းလႆႈတီႈသၢတ်ႈသႃႇ လူမ်ၸႂ်ယဝ်ႉယဝ်ႉဝႃႈ ပေႃးႁၼ်ရုပ်ႈၼၢမ်ႇသွင်ဢၼ် လတ်ႉထပတိထေႃး ရသော ထောက်စရာရှိသည်ဖြစ် ႁဝ်းလႆႈပၢင်သၶၢၼ်းလူႉၼိုင်ႈယဝ်ႉ၊ လႆႈပၢင်သၶၢၼ်း လႆႈပၢင်လူႉတီႈၼိုင်ႈယဝ်ႉယဝ်ႉ၊ လႆႈတီႈတဝ်ႉတီႈယၢၼ်ယဝ်ႉ၊ လႆႈတီႈယိပ်းတီႈပၼ်ႇယဝ်ႉ၊ လႆႈတီႈၼွင်ႇယဝ်ႉ။ ၵူၼ်းလုၺ်းၼမ်ႉ ၵူၼ်းတူၵ်းၼမ်ႉၼႆႉ လႆႈတီႈတီႈၵွၼ်ႇၵေႃႈ ဝၵ်ႉလႆႈမႆႉဢွၼ်ႇတူၼ်ႈလႄႈသင်၊ ဝၵ်ႉလႆႈၶိူဝ်းဢၼ်လႄႈသင်၊ လႆႈဢႃးၵူဝ်းလႆႈၸၼ်ၶိူဝ်းဢၼ်လႄႈ ၵၢၼ်ဢွၵ်ႇၽင်ႇၼမ်ႉဢၼ်ၼၼ်ႉ မိူၼ်ၼၼ်ၼႃႇ။ လႆႈတီႈတဝ်ႉတီႈယၢၼ် တီႈယိပ်းတီႈပၼ်ႇဢၼ်ၼၼ်ႉ ပေႃးႁဝ်းလႆႈရုပ်ႈၼၢမ်ႇသွင်ဢၼ်ၼႆႉ ႁဝ်းယိပ်းလႆႈတီႈယိပ်းတီႈပၼ်ႇ တီႈတဝ်ႉတီႈယၢၼ်ၼေႃႈ၊ တီႈၼၼ်ႉဝႃႈ တမ်းၺႃးမႃးၶိၼ်ႁေ သင်ၼႆၼၼ်ႉၼႆႉ ႁဝ်းပူၼ်ႉၼမ်ႉမၼ်းၼေႃႈ။ ႁိူၼ်းၼႃႈလႆႈတီႈယိပ်းတီႈပၼ်ႇ လထႃႇပတိ ထေႃးယ တေႃး ၶဝ်တီႈယႃႇ သီႇတိ ၶိဝေႇ ၼိယတၵတိ ၵေႃႈၼႄ လေႃးၵတိ သီႇတိ ၶိဝေႇ ၵတိၼၼ်ႉ ၼႄယဝ်ႉ မၼ်ႈၸႂ်ယဝ်ႉ ၵတိ။ ၵတိမႃး တေဝၵတိ တၢႆတၢႆၵူၼ်းပဵၼ်ၽီ၊ မၼုသ်သၵတိ တၢႆတၢႆၵူၼ်းၶိုၼ်းပဵၼ်ၵူၼ်း၊ ပေႇတၵတိ တၢႆတၢႆၵူၼ်းဝႃႈပဵၼ်ပႅတ်ႈ ၵတိပိတ်ႉတႃႇ၊ တိရိတ်ႉသၢၼ်ႇၼၵတိ တၢႆတၢႆၵူၼ်းဝႃႈပဵၼ်တိရိတ်ႉသၢၼ်ႇ မူမႃဝူဝ်းၵႂၢႆး၊ ၼိရိယၵတိ တၢႆတၢႆၵူၼ်းၵေႃႈ တူၵ်းပဵၼ်မိူင်းငရၢႆး ၵႂႃႇလႆႈၵူႈတီႈဢႃႈ ၵတိငႃးပႃးၼေႃႈ။ တေဝၵတိ မၼုသ်သၵတိ ပေႇတၵတိ တိရိတ်ႉသၢၼ်ႇၼၵတိ ၼိရိယၵတိ ၸင်ႇဝႃႈ ၼၼ်ႉတေတူၵ်းထိုင်မိူင်းငရၢႆးၼႆႉၵေႃႈ ဢိုတ်းႁူးမၼ်းၸႅတ်ႈယဝ်ႉယဝ်ႉဢႃႈ။ ၵိုတ်းၸၼ်ႇလႂ်လႃႇၼႆ ၵိုတ်းၸၼ်ႇမၼုသ်သၵတိလႄႈ ပေႇတ ၼိ လႄႈ တေဝၵတိၵူၺ်း။ ၸၢတ်ႈၵူၼ်းလႄႈ ၸၢတ်ႈၽီသွင်ဢၼ်ၵူၺ်းယဝ်ႉၼႆ။ ဢၼ်ၼၼ်ႉ သူးတွင်းဝႃႈ ၶႂ်ႈပဵၼ်ၽီလီၵူၼ်းလီၼႆ သူးတွင်းဢဝ်လၢႆလၢႆၼႆႉ ဢမ်ႇလႆႈ။ သူးတွင်းဢဝ်လၢႆလၢႆ ဢမ်ႇလႆႈ။ ပေႃႈမႄႈဢွၵ်ႇၵႃႈ ယိင်းၸၢႆးၶဝ် ယူႇၼႂ်းၵမ်း ၶဝ်ၵျၢင်ႉၵမ်ဢဝ်ၵွၼ်ႇ ၸွင်ႇတေလႆႈယဝ်ႉၼေႃႈ။ ၵျၢင်ႉၵမ်ဢဝ် ၸွင်ႇတေလႆႈ။ ၵူၺ်းၼႃႇ မိူင်းၽီတီႈလီၶျၢမ်းသႃႇ မႁႃႇၼိပ်ႉပၢၼ်ႇ မိူင်းၽီတီႈလီၶျၢမ်းသႃႇၶဝ် ၼၼ်ႉ ႁဝ်းလၢတ်ႈမႃးမိူဝ်ႈၵႆႈၼေႃႈ။ လူႇတႃႇၼႁႂ်ႈၵေႃႈလႆႈ လူႇတႃႇၼ ၸိူဝ်ႉၽႂ်ၸိူဝ်ႉမၼ်းၼႃႇ။ ၽုၵ်ႇမၢၵ်ႇၶိူဝ် ဢွၵ်ႇမၢၵ်ႇၶိူဝ်၊ ၽုၵ်ႇမၢၵ်ႇၾၵ်း ဢွၵ်ႇမၢၵ်ႇၾၵ်း။ ၽုၵ်ႇမၢၵ်ႇၽိတ်ႉၼႆႉ တေယိၼ်းပဵၼ်မၢၵ်ႇဝၢၼ်မႃး ဢမ်ႇၸႂ်ႈ။ ၽုၵ်ႇမၢၵ်ႇဝၢၼ် ၽုၵ်ႇၶဝ်ႈ ႁိုဝ် ဢွၵ်ႇပဵၼ်မႃးထူဝ်ႇၵေႃႈ ဢမ်ႇၸႂ်ႈ၊ ၽုၵ်ႇထူဝ်ႇ ဢွၵ်ႇထူဝ်ႇ မိူၼ်ၸိူင်ႉၼၼ်လႄႈ ပေႃးၵုသူဝ်ႇဢၼ်လႂ် မၼ်းပဵၼ်ၸိူဝ်ႉၽႂ်ၸိူဝ်ႉမၼ်း၊ ၸိူဝ်ႉဢၼ်တႃႇလႆႈၸၢမ်ႇၼႆႉ တေလႆႈၸၢမ်ႇ၊ ၸိူဝ်ႉဢၼ်တႃႇတေလႆႈၶၢမ်ႇ တေလႆႈၶၢမ်ႇ၊ ၸိူဝ်ႉဢၼ်တႃႇတေလႆႈလွတ်ႈ တေလႆႈလွတ်ႈ။ ပိူဝ်ႈၼႆလႄႈ ဢၼ်လွတ်ႈၼႆႉ ဢၼ်တႃႇလႆႈလွတ်ႈပႅတ်ႈ ၽဝတၼ်ႇတရႃႇ လွတ်ႈတုၵ်ႉၶၼႆႉ ပဵၼ်မႁႃႇသတိပထၢၼ်ႇတြႃး လွင်ႈၵျၢင်ႉတၢင်းၵမ် ဝိပသ်သၼႃႇၵမ်ႇမထၢၼ်းတြႃးၼႆႉ ပဵၼ်တႃႇလႆႈလွတ်ႈၼႆလႄႈ ၶႂ်ႈႁႂ်ႈၵၼ်လႆႈတႄႉတႄႉယဝ်ႉ၊ ၶႂ်ႈႁႂ်ႈလႆႈတႄႉတႄႉၼႆလႄႈ သူးတွင်းဢဝ်ဢမ်ႇလႆႈ ဢၼ်ဝႃႈၼၼ်ႉ ဝႃႈဢဝ်လၢႆလၢႆၵေႃႈ မၼ်းဢမ်ႇလႆႈ။ ပေႃးႁဵတ်းႁႃတိၵ်းတိၵ်း ပေႃးၼႆ ဢၵျူဝ်းတၢင်းလီၼၼ်ႉ မိူဝ်ႈၵႆႈမၼ်းၵေႃႈဝႃႈ ၽုင်ၸၢၼ်ႇၸႅင်ႈၼေႃႈ။ ပေႃးလႆႈပဵၼ်ၵႃႈတီႈမိူင်းၽီၼၼ်ႉ ပေႃးၼႆၸိုင် ပေႃးပဵၼ် ယၢမ်ႈမီးၸိူဝ်ႉမၢၵ်ႈၸိူဝ်ႉၽူဝ်ႇယဝ်ႉ ၽႅဝ်ၵႂႃႇတီႈၼႂ်းမိူင်းၽီ ပေႃးၼႆၸိုင် မိူဝ်ႈလႆႈဢုပပၢတ်ႈပတိသၼ်ႇထေႇၼၼ်ႉ သေႃးတႃႇပၢၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇၶဝ်ၸဝ်ႈၼၼ်ႉ ၶႂ်ႈထုၵ်ႇလႆႈၵႃႈၼၼ်ႉၼႆ တေၸၢင်ႈလႆႈဝႃႈ တတ်ႉတ တတ်ႉတ တုၵ်ႉၶိၼေႃး ထမ်ႇမပတႃႇၼိ ပိတဝေႃး တိတၼ်ႇထေႃး ၽိၵ်ႉၶဝေႇ ပရိပႃႇတေႃး ထႃႇၶေႃးတေႃး ၶိပ်ႉပမေႇဝ ဝိတိတ ၽႃႇၵီႇ ႁေႃးတိ ၼႆၵေႃႈ ပႃႇလိတေႃးဝႃႈ မၼ်းယၢဝ်းၵႂႃႇ ၶိုင်ၵႂႃႇယဝ်ႉ ႁိူဝ်ႉၵေႃႈႁိူဝ်ႉၼႆလႄႈ တၢတ်ႈသပ်းလႅင်းၼႄယဝ်ႉ။ ၵႃႈတီႈၼႂ်းမိူင်းၽီၼၼ်ႉ ၶႂ်ႈလႆႈတြႃး ႁဝ်းႁူႉၸၵ်းဢၶိူဝ်း ၵေႃႈပေႃးပဵၼ်ၼၢင်းၽီဢဝ်ႁႃႉၼႆၼၼ်ႉ ႁဝ်းလႆႈတြႃးတၢင်းလႂ်ဢွၼ်တၢင်းၼၼ်ႉဝႃႈ။ ၵမ်းၼႆႉ ၶိူဝ်းၵေႃႈပဵၼ်ၶုၼ်ၽီဢဝ်ႁႃႉၼႆ ဢၼ်ႁူႉဝႃႈႁဝ်းပဵၼ်ၶုၼ်ၽီ ဢၼ်လႆႈတြႃးတၢင်းလႂ်ဢွၼ်တၢင်းလူးၵွၼ်ႇဝႃႈ။ ပေႃးလႆႈပဵၼ်ၶုၼ်ၸၢၼ်ႇၸႅၼ်ႇၼႆႉ ၶႅၼ်းၵႆငရၢႆးတူဝ်လဵဝ် တိုၼ်းဝႃႈဢမ်ႇတူၵ်းဢႃႈ ၵေႃႈမၼ်းပေႃးပဵၼ်မႁႃႇသေႃးတႃႇပၼ်ႇ။ ဢၼ်ဝႃႈ သုလသေႃးတႃႇပၼ်ႇၼေႃး ၼႃႇမၼႆႉ လႆႈၼႂ်းၸၢတ်ႈၵူၼ်းၼႆႉၵမ်းလဵဝ်ဢႃႈ။ ပေႃးၸႃႉၼႃႇ သတိပထၢၼ်ႇတြႃးၶဝ် မၼ်းၸီႇၸီႇလႄႇလႄႇ ၵႃႈတီႈယုၵ်ႉတြႃးၼၢမ်ႇတြႃး ႁူႉၸၵ်းဢၵျွင်းဢၵျူဝ်းလီလီငၢမ်းငၢမ်းၼႆ ပေႃးၼႆၸိုင် ၼႂ်းတုတိယၽဝၼႆႉ ၸၢတ်ႈတေမႃးၼႆႉ ဢမ်ႇၵႆသင် ၸၢတ်ႈတေမႃးၼႆႉ ဢမ်ႇတူၵ်းယဝ်ႉဢႃႈ ငရၢႆး။ ၸင်ႇဝႃႈ တႃႇလွတ်ႈယဝ်ႉဝႃႈ တႃႇလွတ်ႈဢႃႈ ၼႆလႄႈ ဢမ်ႇၸဝ်ႈႁေႃးပၼ်ၵႃႈၼၼ်ႉၼႆႉ တၢၼ်ႇပွင်ႇႁူ ပွင်ႇႁူ ဢမ်ႇပွင်ႇႁူၼႆ ပေႃးဢမ်ႇပွင်ႇ ထၢမ်ၶိုၼ်းထႅင်ႈ ထၢမ်ၶိုၼ်းထႅင်ႈၼေႃႈ။ ပေႃးပွင်ႇၼႆၵေႃႈ သႂ်ႇၸႂ်သႂ်ႇၶေႃးၵၼ် ၼင်ႇၽႂ်မၼ်းပဵၼ်ၸိူဝ်ႉၽႂ်ၸိူဝ်ႉမၼ်း ယွၼ်းဢဝ်ဢမ်ႇလႆႈ ဢၼ်ဝႃႈၼၼ်ႉ ပုင်ႇမၢၼ်ႇၼႆႉ ပဵၼ်လၢတ်ႈပုင်ႇၸႅင်ႈ ႁဝ်းၵႂႃႇၶုင်ႁိူဝ်းမိၼ် ၵႂႃႇၶုင်ႁိူဝ်းမိၼ် ၵႂႃႇၶုင်ႁိူဝ်းမိၼ် ၵႂႃႇၽႅဝ်ၶုင်ႁိူဝ်းမိၼ် ၽႅဝ်ၶုင်ႁိူဝ်း ၶီႇႁိူဝ်းမိၼ် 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 ဝႃႈတင်းဝၼ်း ၵေႃႈမၼ်းဢမ်ႇလႆႈၶီႇ ၵႂႃႇၶုင်ႁိူဝ်းမိၼ် ၵႂႃႇၵၢတ်ႇ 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 ပေႃးႁဝ်းၵႂႃႇယုမ်ႇယုမ်ႇ မိူဝ်ႈၼႆႉၸိုင် ဢမ်ႇၽႅဝ် ၵႂႃႇၵၢတ်ႇၼႆႉၵေႃႈ ဢမ်ႇဝႃႈ ၵႂႃႇၶုင်ႁိူဝ်းမိၼ်ၼႆႉၵေႃႈ ဢမ်ႇဝႃႈ ယုၵ်ႉယုၵ်ႉလူင်းၵႂႃႇ ပေႃးၵႂႃႇတႄႉလႄႈ ႁွတ်ႈၽႅဝ်ယဝ်ႉ ပဵၼ်ၼၼ်ၼႃႇ။ ႁဝ်းသူးတွင်းဢဝ်လၢႆလၢႆ ဢမ်ႇႁဵတ်းၵၢၼ်မၼ်းၼႆႉ မၼ်းဢမ်ႇလႆႈၼၼ်ႉၼႃႇ။ ပေႃးႁဵတ်းၵၢၼ်ၼႆႉ လႆႈဢၼ်ၽႂ်မၼ်း လႆႈဢၼ်ၽႂ်မၼ်းၼႃႇ။ ႁဵတ်းၵၢၼ်သင်ဢွၵ်ႇၵၢၼ်ၼၼ်ႉ ၽုၵ်ႇၸိူဝ်ႉသင်ဢွၵ်ႇၸိူဝ်ႉၼၼ်ႉၼႃႇ ယုမ်ႇယမ်။ ၽုၵ်ႇမၢၵ်ႇၶိူဝ်မႃး ဢွၵ်ႇမႃးမၢၵ်ႇၶိူဝ်မႃးယဝ်ႉ မၼ်းဢွၵ်ႇမၢၵ်ႇၸွၵ်းမၢၵ်ႇဝၢၼ်ၼႆ။ ၵွပ်ႈပိူဝ်ႈၼင်ႇၼၼ်လႄႈ ယၢမ်းႁဝ်းမႃးပဵၼ်ၵူၼ်း ၼဝမၵ်ႉၶၼ လွတ်ႈဢယႃႇတိ သိပ်းပႃးလႄႈ ၼဝၼႆႉဝႃႈၵဝ်ႇ ၶၼၼႆႉ ၵႅပ်ႈၵမ်းဝႆႉ။ ယၢမ်းဢယႃႇတိ သိပ်းပႃး ပႅတ်ႇပီမႃးပဵၼ် ၸၢတ်ႈၵူၼ်းၼဝ ၵဝ်ႇတီႈတီႈၼႆႈၼႆႉ ၸၢတ်ႈၽဝၵူၼ်းၼႆႉ တူၵ်းထိုင်မိူင်းငရၢႆးၼႆႉ မၼ်းငၢႆႈၼႃႇ မၼ်းၵႂႃႇငၢႆႈၼႃႇ။ ပေႃးဢုပႃႇတႃႇၼၽဝၼႆႉ တေတၢႆမႃးလႄႈလႄႈ ဢမ်ႇၶုၵ်းၸႂ်လႆႈ ဢမ်ႇမေႃတၢႆၼၼ်ႉ ပေႃးၼႆ ၶုၵ်းၸႂ်လႆႈ။ ငိုၼ်းၵဝ်ဢိူဝ်ႈ ၶမ်းၵဝ်ဢိူဝ်ႈ လုၵ်ႈၵဝ်ၵေႃႉၼၼ်ႉဢိူဝ်ႈ သႅင်ၵဝ်ဢိူဝ်ႈ ဢုတ်ႉၸႃႇပိတ်ႉၸီးၵဝ် ဢၼ်ၼႆႉပၼ်ၵေႃႉၼၼ်ႉ ဢၼ်ၼႆႉပၼ်ၵေႃႉၼၼ်ႉဢိူဝ်ႈ ဢၼ်ၼႆႉၵေႃႈ ႁွင်ႉသြႃႇဝုၼ်ႇမႃးပၼ်ၵဝ်လူး ယူႇၶႅၼ်းၼႆႉ ၵိၼ်ယႃႈၼႆႉလူး ၵူႈမႃးမႃးမူၼ်ႈမူၼ်ႈ ပေႃးၼႆၸိုင် ဢသၢၵ်ႈၼႆႉသမ်ႉပႂ်ႉ ဢသၢၵ်ႈၼႆႉၶၢတ်ႇၵႂႃႇ ပေႃးၼႆ ၵႃႈၼႂ်းၼၼ်ႉ ပေႃးၼႆ တၢႆၼႂ်းလေႃးၽ တၢႆၼႂ်းတေႃးသ တၢႆၼႂ်းမေႃးႁ ပေႃးၼႆ ၼၼ်ႉ မေႃးႁၼၼ်ႉ ပဵၼ်ၸိူဝ်ႉတိရိတ်ႉသၢၼ်ႇၼႆႉ၊ လေႃးၽၼၼ်ႉ ပဵၼ်ၸိူဝ်ႉတိတၢႆ၊ တေႃးသ ၸႂ်ၼႂ်းတၢႆၼႂ်းၸႂ်လမ် သႂ်ႇၵၢင်ႇ ပဵၼ်ၸိူဝ်ႉငရၢႆးၼႆႉ။ ၸင်ႇဝႃႈ ငရၢႆးသီႇပုင်ႇၼၼ်ႉ ပဵၼ်ႁိူၼ်းႁဝ်းၼႆႉ ၵႂၢမ်းၶိုၼ်းၵႂႃႇ မၼ်းပဵၼ်ငၢႆႈၼႃႇ မၼ်းပဵၼ်ငၢႆႈၼႃႇ။ ၵမ်းၼႆႉ ပေႃးတၢႆၵႂႃႇၼႆၸိုင် ပေႃးမၼ်းယၢၼ်ၵျၢင်ႉတႄႉ မၼ်းလႃႇၸၢဝ်းတၢင်းၼွၵ်ႈၼေႃႈ။ သရုပ်ႈႁဝ်းၵူႈၵေႃႉ ဢၼ်လႆႈယူႇတၢင်းတၢၼ်းမႃး သင်ဝႃႈႁဝ်းတၢႆတေႃႈလဵဝ်ၼႆ ႁဝ်းႁႃတူၺ်းတႃႇၼႁဝ်း ၵေႃႈတေတၢႆၸွမ်းၵဝ်ၶုၵ်းၵေႃႈလႆႈ တႃႇၼၵေႃႈ ၼၼ်ႉဢၼ်ၼၼ်ႉၼႆၼႆ ဢၼ်တီႈၼႃႈပိင်းပေႃးၸႂ်လီၼႃႇၼၼ်ႉ ပေႃးၼႆ တၢဝ်းႁႃယၢပ်ႇဝႆႉ လူႇၼမ်ၸႃႉ ပေႃႈမႄႈၶဝ်လႆႈလူႇတၢၼ်းမႃးၼမ် ဢၢၼ်ႇမုၼ်မၼ်းလႄႈ လူႇမႃးယဝ်ႉ။ သင်ဝႃႈတၢႆတေႃႈလဵဝ်ပေႃးၼႆ ၸႂ်ၼႆႉသမ်ႉၺေႃးလူင် သုၵ်ႉသၵ်ႉလူင်မႃး ၵမ်းၵွင်ႈပဵၼ်ၼၼ် ၵွင်ႈပဵၼ်ၼႆၼႆႉ ၵိၼ်ၼၼ်ၼႆႉ ႁဵတ်းၼၼ်ၼႆႉ ႁဵတ်းၼႆဢႃႈ ဢူႈပဵၼ်ႁိုဝ်လႃႇ မႄႈပဵၼ်ႁိုဝ်လႃႇ ၸႃႉၼၼ်ႉၸႃႉၼေႃႈမႃး ဢၼ်ႁႂ်ႈဢိုဝ်ႈဢႃႈပဵၼ်မီးမႃး ၸႂ်ႁဝ်းလႆႈၶၢတ်ႇပဵၼ်ပေႃးႁႂ်ႈဢႃႈ သုၵ်ႉတႄႉလႃႈ ပေႃးတၢႆၵႂႃႇၼၼ်ႉ သုၵ်ႉလႆႈတၢႆမေႃးႁလွၼ်ႉလွၼ်ႉ တၢႆမေႃးႁလွၼ်ႉလွၼ်ႉ ၵႆႇၼိုင်ႈႁၢင်ႈၼိုင်ႈ ပဵၼ် 10 တူဝ် 20 တူဝ်ၼေႃႈ။ မႃၼိုင်ႈတူဝ် ၵိူတ်ႇဢွၵ်ႇၼိုင်ႈပွၵ်ႈၼႆႉ လုၵ်ႈၶဝ်မီးပဵၼ် 10 ပဵၼ် 20 မီးပဵၼ်ႁႃႈႁူၵ်းတူဝ် ၸိူဝ်းၼၼ်ႉၵေႃႈမီးၼေႃႈ။ တိရိတ်ႉသၢၼ်ႇၶဝ်ၼႆႉ ၽႄႈၼမ်ၼႆႉၵျႃႉ ႁဵတ်းသင်လႃႇ ပေႃးၼႆၸိုင် မိူဝ်ႈဢၼ်သတ်ႉတဝႃႇၶဝ် ဢသၢၵ်ႈၶၢတ်ႇၼႆႉ မၼ်းၶၢတ်ႇၼမ်ၼႃႇၼေႃႈ။ ၵႂႃႇပဵၼ်ၼႆႉ မၼ်းပဵၼ်ငၢႆႈၼႃႇ ပဵၼ်ၼႆ ပေႃးၸဝ်ႈဝိပသ်သၼႃႇတြႃး ပေႃးၼႆၸိုင် မၼ်းၸၢဝ်းႁႃတၢင်းၼွၵ်ႈ တႃႇၼလႄႈ မၼ်းၵေႃႈၸၢဝ်းႁႃယူႇ၊ သီႇလ မၼ်းၵေႃႈၸၢဝ်းႁႃယူႇ၊ မၼ်းႁၼ်လီၼႂ်းၸႂ်မၼ်းယူႇဢႃႈ။ ပေႃးႁိုဝ်ႉၵေႃႈႁိုဝ်ႉယဝ်ႉ ႁိုဝ်ႉယဝ်ႉ ႁိုဝ်ႉယဝ်ႉၼႆ၊ ပေႃးၸဵပ်းၵေႃႈၸဵပ်းယဝ်ႉ ၸဵပ်းယဝ်ႉၼႆ။ မၼ်းလႆႈတူႉမႃးၼႂ်းတူဝ်ၼႂ်းၸႂ် တၢႆၵႂႃႇၼႃႈ မႃးသတိတြႃးမၼ်း ၸိူင်ႉဢၼ်ဝႃႈ ၶၢႆႉၽုင်ႇမၼ်း မိူဝ်ႈၵႆႈၶၢႆႉငၢႆႈၼႃႇၼႆ။ ပိူဝ်ႈၼႆလႄႈ ၼႂ်းၵျၢမ်းၵၢၼ်ၼၼ်ႉဝႃႈ ၼႄဝႆႉ ၼၼ်ႉ မၼ်းႁူႉၸၵ်းတူဝ်ၸၵ်းၸႂ် တၢႆၵႂႃႇၼႃႈ မႃးသတိတြႃး ပေႃးၼႆ တီႈလီၶျၢမ်းသႃႇၼၼ်ႉ မၼ်းတိုၼ်းလႆႈၼွင်ႇတႃႉၼႃႇ မၼ်းၵေႃႈႁွတ်ႈၽႅဝ်ၵမ်းလဵဝ်ယဝ်ႉဢႃႈ ႁွတ်ႈၽႅဝ်ငၢႆႈ ဢႃးၵူဝ်းႁႅင်းယႂ်ႇၼႃႇသေ တႃႇၼ သီႇလ သမထၼၼ်ႉ တႃႇၼ သီႇလၼၼ်ႉ တႄႉတႄႉယဝ်ႉၼႃႇ။ ၵွႆးၼၼ်ႉ ၼၼ်ႉၼႆၵေႃႈ ၼၼ်ႉၵေႃႈ ဢၼ်လႂ်ၵေႃႈ ယႃႇပေပႅတ်ႈ ဢၼ်လႂ်ၵေႃႈ ယႃႇပေပႅတ်ႈ ပဵၼ်သဵၼ်ႈတၢင်း ဢၼ်ၶႂႃႉပဵၼ်ၸႂ် သိုဝ်ႈဝႆႉလွၼ်ႉလွၼ်ႉၼႃႇၼေႃႈ။ တႃႇၼံ တေႇထ သီႇလံ ရၵ်ႉၶေထ ၽႃႇဝၼံ ၽဝေထ။ တႃႇၼၵေႃႈ ႁဵတ်းတႃႉ၊ သိၼ်သီႇလၵေႃႈ ႁဵတ်းတႃႉ၊ ၽႃႇဝၼႃႇၼႆႉၵေႃႈ ႁဵတ်းတႃႉၼႆ သၢမ်ဢၼ်ၼႆႉ ၽြႃးပဵၼ်ၸဝ်ႈ ၸႂ်ႉႁဵတ်းယဝ်ႉၼႆ။ ၽႃႇဝၼႃႇ မိူဝ်ႈၵႆႈ ႁဝ်းလၢတ်ႈၼႄဝႆႉၼႆႉ ၽႃႇဝၼႃႇ ၼႃႇမ ၽႃႇဝၼႃႇ မီးတီႈ ၼတ်ႉထိ မသိ ၼႆ ႁိုဝ် ပေႃးမီးသတိပထၢၼ်ႇ ပႆႇၸႂ်ႉၽႃႇဝၼႃႇ။ ဢၼ်ႁဝ်းၼပ်ႉမၢၵ်ႇ သွၵ်ႈၵႄႈၵၼ် ထီႇၼွၼ်းၵျွင်း ပဵၼ်ၵမ်ႇမထၢၼ်ႇႁဝ်းၼႆႉ ၼႃႇ ပဵၼ်သမထ။ ဢၼ်တူၺ်းရုပ်ႈၼၢမ်ႇတူဝ်ၸႂ် ႁူႉၸၵ်းၼႆႉ ပဵၼ်ဝိပသ်သၼႃႇၽႃႇဝၼႃႇ။ ပေႃးၼႆၸင်ႇဝႃႈ ၵိၼ်ႇၸိ ထမ်ႇမံ တသိင်ႇ တၶုတေႃႇ သတိပထၢၼ်ႇတြႃးၵေႃႈ မၼသိၵႃႇတပံ ၼရုင်ႇတေၼတိ။ ၵိၼ်ႇၸိ ထမ်ႇမံ တသိင်ႇ တၶုတေႃႇ သတိပထၢၼ်ႇတြႃးၵေႃႈ မၼသိၵႃႇတပံ ၼရုင်ႇတေၼတိ။ မီးသႂ်ႇၸႂ်သႂ်ႇၶေႃးယဝ်ႉ ၸင်ႇဝႃႈၼႆၼႆႉ ပိူဝ်ႈၼႆလႄႈ သုမမ ဢေႃးဝႃႇတပၼ် ၶမ်ႈၼႆႉ ႁႂ်ႈပေႃႈမႄႈၵေႃႈ ၵႂႃႇယိၼ်းၸၢႆးၶဝ် ၶတ်းၸႂ်သႂ်ႇၸႂ်သႂ်ႇၶေႃးဢိတ်းၵမ်း။ ယၢမ်းၶဝ်မႃးၼႃႈ ဝိမုတ်ႉတိယုၵ ၸဵတ်းၵႃႇလၼႆႉ ၸုင်ႇပူၵ်းပူၵ်းၺႃးယဝ်ႉ ဢၶိင်ႇမၼ်းလီၼႃႇၼႆႉ ပေႃးလေႃးၼႆႉၵေႃႈ ပေႃးၸုင်ႇၸိုဝ်ႈ ၸုင်ႇၸိုဝ်ႈၼႆ တူၵ်းလိုၼ်းပိူၼ်ႈၼႃႇၼေႃႈ။ ႁႂ်ႈတေလႆႈတူၵ်းလိုၼ်းပိူၼ်ႈ ယႃႇပေႁႂ်ႈလႆႈတူၵ်းလိုၼ်းပိူၼ်ႈ လူဝ်ႇၶတ်းၸႂ်ယဝ်ႉၼႆ။ ၵႄႈၵူၼ်းသူၼ်းသေႃႇပၼ်တၢၼ်ႇၵၼ်ၼႆႉ တႃႇၶမ်ႈၼႆႉတႄႉတႄႉ တေၵိုတ်းတူၺ်းၵႂႃႇၵၼ်ၼႆသေလႄႈ ပေႃႈမႄႈယိင်းၸၢႆး ၶိၼႃး ပုရႃႇၼ ပရိသတ်ႈတင်းလၢႆ ဢၵျူဝ်းဢၼုသၼ်ႇတမ ၽြႃးၵုသလၸႃႇတၢင်းလီ ၵွင်းမူးၵုသူဝ်ႇ လႆႈမႃးၵဵင်ႇယူႇယုင်ႇယမ် ဢထိယရၼ်ႇၼႆႉ ၸဝ်ႈသၢမ်ပႃး ဝႆႈသႃပူႇၸေႃႇၵၼ်ႇတေႃးၼႆႉ ပၼ်ႁႃမႃးၵုသူဝ်ႇၵၢမ်ႇၸေႇတၼႃႇတြႃး ဢၼ်လႆႈၸုင်ၶၢမ်ႇဢဝ် သရၼပုင်ႇသၢမ်ပႃး ပဵၼ်ၸဝ်ႈသီႇလႁႃႈပႃးၼႆႉ သီႇလၵုသူဝ်ႇၵၢမ်ႇၸေႇတၼႃႇတြႃး ဢၼ်လႆႈ ထွမ်ႇလႆႈၸုင် တြႃး ဢသုမမ ဢေႃးဝႃႇတၼႆႉ ထမ်ႇမသဝၼ ၵုသူဝ်ႇၵၢမ်ႇၸေႇတၼႃႇတြႃး လႆႈလူႇလႆႈတၢၼ်း မေႃယႃႈၶဝ်ႈပႅၵ်ႇ ဢၸႃႇၼုပႃႇတၼ ၵုသူဝ်ႇၵၢမ်ႇၸေႇတၼႃႇတြႃး ၵုသလ ဢၼိၸ်ႉၸတြႃး တုၵ်ႉၶတြႃး ဢၼတ်ႉတတြႃး သၽေႃးသၽႃႇဝလၵ်ႉၶၼႃႇ ပုင်ႇၸိူဝ်းႁေႃးမႃးၸိူဝ်းၼႆႉ တင်းသဵင်ႈ ဢမ်ႇလႆႈသၽႃႇဝတြႃးၼႆႉ ၽႃႇဝၼႃႇ ၵုသူဝ်ႇၵၢမ်ႇၸေႇတၼႃႇတြႃး ၵွပ်ႈပိူဝ်ႈၵၢၼ်ႁူႉၵွင်းမူးၵုသူဝ်ႇၸိူဝ်းၼႆႉလႄႈ ဢွၼ်ၵၼ်ၸိူဝ်းလႂ်ၸိူဝ်းလူင်ၸိူဝ်းပူၼ်ႉၼႆႉ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶ တၢင်းၵႄႇသၼ်ႇၶေႇ တၢင်းပဵၼ် တၢင်းထဝ်ႈ တၢင်းတၢႆ ႁၢႆမူတ်း။ သုတ်းသုတ်းသဵင်ႈသဵင်ႈ လဵဝ်ပဵၼ်ၼိပ်ႉပၢၼ်ႇ ဢမႃႇရသင်ႇၵတထၢတ်ႈ ၼိပ်ႉပၢၼ်ႇမျၢတ်ႈၼၼ်ႉ ၶႂ်ႈလႆႈႁွတ်ႈထိုင် ၶၼ်ၶၼ်ၽႂ်းၽႂ်း သိုဝ်ႈၽႅင်မၼ်း ၵူႈၵေႃႉ ၶိင်းၵူၼ်း ပဵၼ်ယိင်းပဵၼ်ၸၢႆး ပဵၼ်ၶိင်းပဵၼ်ၼၢႆး ၵူႈတင်းမူတ်းတင်းသဵင်ႈ သေၵမ်းလႄႈၸႃႉၼေႃႈ။ ဢေႃႈ ၼႆႉလႄႈ။